ဢၼ်ၵဝ်ၵေႃႈလူဝ်ႇပေႃႉၵေႃႈၼႆ ၶဝ်ဝႃႈ ပိူၼ်ႈၵဝ်လူဝ်ႇပေႃႉၵေႃႈၼႆ ၼွင်ႉမႂ်းပႆႇမႃးပုတ်ႈ မႂ်းပႆႇလႆႈမိူဝ်း၊ ပီႈမႂ်းပႆႇမႃးပုတ်ႈ မႂ်းပႆႇလႆႈမိူဝ်း။ ၵေႃႉၵႂႃႇၼၼ်ႉ ၼႃႇတႄႉ ယူႇၼႂ်းၶႃႈၼႆႉ၊ ၵေႃႉယူႇတၢင်းလင်ၵေႃႈ ၸွႆႈၶႃႈ။ ၵမ်းၼႆႉ တွင်းၵႅၼ်ႇၶႅင်ၶႃႈ ဢမ်ႇၵႅၼ်ႇၶႅင်။ ပိူၼ်ႈၼၼ်ႉၵေႃႈ ပၢႆႈလႃႈ။ ႁဝ်းၽႂ်သုမ်းၶႃႈ ၵမ်းၼႆႉ တႆးသုမ်းဢႃႈ။ ၸင်ႇဝႃႈ ၵၢၼ်မိူင်းတႆးႁဝ်းၼႆႉ ဢၼ်မၼ်းလူဝ်ႇလႆႈၵႄႈၼႆႉ ယူႇတီႈၵႄႈတီႈသိုၵ်းႁဝ်းၶႃႈ၊ ပိူင်သိုၵ်းၼႆႉ လူဝ်ႇလႆႈပဵၼ်လဵဝ်ၵၼ်ၼေႃႈ ၼႃႈ။ ပေႃးဝႃႈပဵၼ်ၸိူင်ႉၼၼ်ၼႆၼႆႉ ႁဝ်းပႆႇဝႃႈ ဢၼ်ၵႂႃႇမိူင်းၶႄႇၵေႃႈ ပူၼ်ႉၵႂႃႇလႄႈ၊ ဢၼ်ၵႂႃႇမိူင်းထႆးၵေႃႈ ပူၼ်ႉၵႂႃႇလႄႈ၊ ၵူၺ်းၵႃႈ ဢၼ်တိုၵ်ႉၵိုတ်းယူႇဝႆႉ ၼင်ႇႁိုဝ် ၶဝ်တေဢမ်ႇၵႂႃႇထႅင်ႈ ၼင်ႇႁိုဝ်ၶဝ်တေဢမ်ႇပၢႆႈထႅင်ႈၼႆ ႁဝ်းတေႁႂ်ႈပေႃးလႆႈၵူႈႁိူၼ်း ယဝ်ႉၵေႃႈ လႆႈၵူႈၵေႃႉ သိုၵ်းႁဝ်းၼႆႉၼႆႉ ႁဝ်းလူဝ်ႇပဵၼ်သိုၵ်းဢၼ်လဵဝ်ၶႃႈၼႃႈ။ ၵႃႈၼႆႉမီး ပီႇတူႉၸိတ်ႉၵေႃႈ လူဝ်ႇၵႂႃႇႁဵတ်း မီးၵူၼ်းၼႆႉ 70-80 ယူႇၵႂႃႇ ၵဵပ်းၵိၼ်ၶွၼ်ႇ။ ပေႃးႁဵတ်းသိုၵ်းပီႇတူႉၸိတ်ႉ ဢမ်ႇလႆႈႁဵတ်းသိုၵ်းၶူဝ်းၶဵဝ်ဝႃႈ၊ ပေႃးႁဵတ်းသိုၵ်းၶူဝ်းၶဵဝ် ဢမ်ႇလႆႈႁဵတ်းသိုၵ်းၶူဝ်းလၢႆးဝႃႈ။ သႂ်ႇသႂ်ႇမႃး ဢမ်ႇၸႂ်ႈလူး။ ပေႃးသိုၵ်းၶူဝ်းလၢႆးမိူဝ်းလႄႈ မိူဝ်းသိုၵ်းၶူဝ်းၶဵဝ်မီးၼမ်ဢႃႈ၊ ပေႃးသိုၵ်းၶူဝ်းၶဵဝ်မႃးလႄႈ မိူဝ်းသိုၵ်းၶူဝ်းလၢႆးမီးၼမ်ဢႃႈ။ ၵေႃႈလႆႈပေႃးတင်းၶူဝ်းၶဵဝ်ၶူဝ်းလၢႆး မိူဝ်းႁဵတ်းသိုၵ်းပီႇတူႉၸိတ်ႉၵေႃႈမီးထႅင်ႈ ဢမ်ႇလွတ်ႈၵၼ်။ ဢၼ်ၼၼ်ႉၼႃႇ ႁဵတ်းႁႂ်ႈတႆးႁဝ်းၶႃႈဢူၼ်ႈဢွၼ်ႇၼႆႉ၊ တပ်ႉသိုၵ်းတႆးၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇၼႃႇ၊ တပ်ႉသိုၵ်းတႆးၼႆႉ ႁဵတ်းႁႂ်ႈတႆးဢူၼ်ႈဢွၼ်ႇ။ ဢၼ်ၵႂႃႇပၢႆႈၵႂႃႇႁဵတ်းမုၼ်ၸဝ်ႈၵေႃႈၼမ်၊ ပၢႆႈၵႂႃႇႁဵတ်းၼၢႆးၶၢဝ်ၵေႃႈၼမ်၊ ပၢႆႈၶဝ်ႈမိူင်းၶႄႇ ပၢႆႈၶဝ်ႈမိူင်းထႆး၊ မၢင်ၵေႃႉမီးလုၵ်ႈၸၢႆး 7-8 9 ၶူပ်ႇ ပၢႆႈထၢၼ်ႈတၢင်းဢႃႈ ၼႃႇ ယွၼ်ႉဝႃႈ ဢၼ်ၵႂႃႇယူႇၼႂ်းၵႄႈပိူၼ်ႈၼႆႉၵေႃႈ လႆႈႁဵတ်းသိုၵ်းပိူၼ်ႈၼၼ်ႉၵေႃႈ ယွၼ်ႉပိူဝ်ႈသင်ၶႃႈ၊ ယွၼ်ႉပိူဝ်ႈသိုၵ်းတႆး ဢမ်ႇပဵၼ်ၸုမ်းလဵဝ်ၶႃႈ။ တေႃႇၵူၼ်းလူင်တႆး လႆႈထွမ်ႇထွမ်ႇယဝ်ႉၶႃႈ ႁူႉၵူၺ်းၵႃႈ ႁဝ်းၶႃႈမႃးႁၼ်ၼႂ်းၵူၼ်းလူင်တႆးၼႆႉ တိုဝ်ႉတၢင်းတႃႇတေၽွမ်ႉမၼ်းၼႆႉ ပႆႇမီးသေဢိတ်းၶႃႈ ၼႃႇ။ မၼ်းတိုၵ်ႉဢဝ်ၽၢင်ႁၢင်ႈမၼ်းၼႆႉဢုပ်ႇၵၼ်၊ ဢဝ်ၽၢင်ႁၢင်ႈမၼ်းဢုပ်ႇၵၼ် တူၺ်းငဝ်းလၢႆးဝႆႉ။ ၵူၺ်းၵႃႈ ပိူၼ်ႈၼႆႉ ဢမ်ႇၸႂ်ႈၸိူင်ႉၼၼ်ၼႃႇ။ တၢင်းၼႃႈၼႆႉ ဢၼ်တႆးတေလႆႈႁပ်ႉမိုဝ်းၼႆႉ သိုၵ်းၵူဝ်းၵၢင်ႉ ယူႇတူဝ်ႈတႄႉ သိုၵ်းၵူဝ်းၵၢင်ႉၼႆႉ တႆးတေလႆႈႁပ်ႉမိုဝ်းထႅင်ႈၸုမ်း ယွၼ်ႉပိူဝ်ႈသိုၵ်းၵူဝ်းၵၢင်ႉၼႆႉ ဢဵၼ်ႁႅင်းၵႅၼ်ႇၶႅင်မႃးၵူႈဝၼ်းၵူႈဝၼ်း၊ ၵုမ်းၵမ်ၼႃႈတီႈမႃးၵူႈဝၼ်း။ မိူဝ်ႈၵုမ်းၵမ်ၼႃႈတီႈလႆႈၼမ်ၼႆ ၵေႃႈလူဝ်ႇမီးလွင်ႈႁူမ်ႇလူမ်ႈၸိူင်ႉၼၼ်ၼႆႉ ၼႃႇ။ တႃႇတေမီးလွင်ႈႁူမ်ႇလူမ်ႈၼႆႁိုဝ် ၶႄႇၵေႃႈပၼ်ႁႅင်းဢဝ်မႃး ၼႃႇ၊ ဢဝ်ၶူဝ်းၶွင်ၼိူဝ်လိၼ်တႂ်ႈလိၼ်ၶၢႆပၼ်ၶႄႇ၊ ၶႄႇၵေႃႈပၼ်ႁႅင်းငိုၼ်းမႃး။ ပေႃးမီးႁႅင်းငိုၼ်းဢဝ်ၼႆ ဢဝ်သိုၵ်းၼမ်ၼမ် ၼႃႇ၊ သိုၵ်းၼမ်ၵေႃႈလဵင်ႉၶဝ်လႆႈၶႃႈလႄႈ၊ လဵင်ႉလႆႈၵေႃႈ ၵူၼ်းမိူင်းတႆးလဵင်ႉမၼ်းၵေႃႈလႆႈ ၼႃႇ။ တၢင်းၼႃႈၼႆႉ ယူႇတႄႉၵေႃႈ လုၵ်ႉပၢင်သၢင်း၊ ထႅင်ႈတၢင်းၼိုင်ႈ လုၵ်ႉတၢင်းမိူင်းထႆးႁူၺ်ႈဢေႃႈ ထူဝ်းၶဝ်ႈမိူင်းတႆးတႄႉတႄႉ ႁိပ်ႇၶဝ်ႈ ႁိပ်ႇၶဝ်ႈ။ ထႅင်ႈတၢင်းၼိုင်ႈ ယူႇတႄႉၼႆႉ ၸၢင်ႈဝႆႉငႃးသိုၵ်း သၢမ်ငႃးသိုၵ်း ဢၼ်ယႂ်ႇယႂ်ႇမၼ်းၼေႃႈ။ တၢင်းၼိုင်ႈၼႆႉတႄႉ ၸွမ်းလႅၼ်လိၼ်မိူင်းၶႄႇ တင်ႈတႄႇပၢင်သၢင်း ပၢင်မႃး ၼႃးၽၢၼ်း တေႃႇထိုင်ဝၢင်း ဝဵင်းႁူဝ်ပၢင် ဝဵင်းပၢင်လူင် လၢႆတီႈလၢႆတၢင်း ၸိူဝ်းၼႆႉၵေႃႈ ႁႅင်းသိုၵ်းယၢၼ်ဝႆႉ။ ဢၼ်ၼၼ်ႉတႄႉ ၶဝ်ၵိၼ်လႆႈလႅပ်ႈလွႆး ၵိၼ်လႆႈ ၶဝ်ဝႃႈ ၵိၼ်လႆႈတဵမ်ထူၼ်ႈၼေႃႈ။ ၵမ်းၼႆႉ တၢင်းႁူၺ်ႈဢေႃႈၼႆႉၵေႃႈ ထူဝ်းႁႅင်းသိုၵ်း ၶဝ်ႈၸူး တၢင်းႁူၺ်ႈဢေႃႈၼႆႉ ထူဝ်းႁႅင်းသိုၵ်းၶဝ်တင်းလၢႆၼႃႇ ၶႂၢၵ်ႈၼႃႈတီႈမိူင်းၵိုင် လၢႆးၶႃႈ မိူင်းၼွင် ၵေးသီး ဢၼ်ၼႆႉ ၶႂၢၵ်ႈႁႅင်းသိုၵ်းၶဝ်မိူဝ်း ၵမ်းၼႆႉ တၢင်း လုၵ်ႉၸွၵ်ႇ မိူင်းပဵင်း တေႃႇပေႃးထိုင်ႁူဝ်ပူင်း တေႃႇထိုင် လူင်းမႃးထိုင်ပၢင်လူင် မိူင်းပွၼ် ၼႃႇ။ ယူႇၼႂ်းၼႆႉ ၶဝ်ၶႂၢၵ်ႈႁႅင်းသိုၵ်းၶဝ်ၵႂႃႇတၢင်းၼႆႉၼႃႇ။ ဢၼ်ၼႆႉပဵၼ်သိုၵ်းႁူၺ်ႈဢေႃႈမိူဝ်း ထႅင်ႈတၢင်းၼိုင်ႈမႃး မၢင်တၢင်းတၢင်ႉယၢၼ်း တႃႇတေလၢမ်းမႃးထိုင်မိူင်းယႆ တႃႇတေလၢမ်းမႃးထိုင်တၢင်းၼမ်ႉလၼ်ႈ ၸၢပ်ႈၵၼ်တင်းမိူင်းၵိုင် ၼႃႇ ထိုင်မႃးလၢႆးၶႃႈ ႁႆႈမႃးမိူင်းၼွင် ၸိူင်ႉၼၼ်ၼႆႉ မၼ်းပဵၼ်သိုၵ်းဝႃႉ တၢင်းႁွင်ႇတၢင်းၸၢၼ်းၼႆႉ ၶဝ်ပေႃးမႃးၸၢပ်ႈၵၼ်ၼႃႇ။ မိူၼ်ၸိူင်ႉမႃး ပေႃးၶဝ်မႃးတင်ႈလႆႈတီႈတၢင်ႉယၢၼ်းၼႆ သူၸဝ်ႈတူၺ်းၶႃႈ။ ပေႃးမႃးတင်ႈလႆႈတၢင်ႉယၢၼ်းၼႆ တၢင်းၼိုင်ႈၼႆႉ ၶႂၢၵ်ႈၸူးမိူင်းယႆ ထႅင်ႈတၢင်းၼိုင်ႈၼႆႉ ၶႂၢၵ်ႈတၢင်းသီႇပေႃႉ တၢင်းသၢႆသီႇပေႃႉ မိူင်းၶိူဝ်းၼႆႉ ယူႇလႆႈၼမ်မႃးၶႃႈလူး။ ၵေႃႈၼႆ မႃးတၢင်းလႃႈသဵဝ်ႈ သၢႆမိူင်းယေႃ ၼႆႉ မႃးယူႇလႆႈၼႆႉ ဢၼ်ၶဝ်ဝႃႈ ပၢင်သၢင်း လႃႈသဵဝ်ႈ ပဵၼ်မိူင်းဝႃႉ ဢၼ်ဝႃႈၼၼ်ႉ မၼ်းၵေႃႈ ၶႂ်ႈမၢၼ်ႇမႃးၵမ်းလႂ် ယွၼ်ႉဝႃႈ ဢၼ်ၼႆႉပဵၼ်ၽႅၼ်ၵၢၼ်ၶဝ် သိုၵ်းၶဝ် ၼင်ႇႁိုဝ်တေမႃးသိူမ်ႈၵၼ်လႆႈ ၼင်ႇႁိုဝ်မႃးၸပ်းၵၼ်လႆႈၶိုၼ်းၼႃႇ။ ၼႃႇ ယူႇလႆႈၶဝ်ၼႆႉ ၶဝ်ဝၢင်းဝႆႉၸိူင်ႉၼႆၶႃႈလူး။ ပေႃးဝႃႈၶဝ်မႃးမိူဝ်ႈလဵဝ်ၼႆႉ တၢင်းမိူင်းၵိုင်တင်ႈလႆႈ ဢမ်ႇၸႂ်ႈၶႃႈၼႆႉ၊ လၢႆးၶႃႈတင်ႈလႆႈ မိူင်းၼွင်တင်ႈလႆႈ ၵေးသီးတင်ႈလႆႈ။ ၵမ်းၼႆႉ ၼမ်ႉလၼ်ႈၼႆႉ တေလုၵ်ႉတီႈလႂ်မႃးၼႆႉ တေဢဝ်သိုၵ်းတၢင်းယၢင်းၼႆႉ ဢွၵ်ႇမႃးတၢင်းၼမ်ႉလၼ်ႈၼႃႇ။ ၵမ်းၼႆႉ သိုၵ်းဢၼ်တေလၢမ်းၵႂႃႇတူႈ သၢႆၵဵင်းတွင်းၼႆႉၼႃႇ တေၵေႃႈတေမိူဝ်းတင်ႈဝႆႉ သုၼ်မၼ်းၼႆႉ တေမိူဝ်းတင်ႈဝႆႉတၢင်းမိူင်းၼွင်ၶႃႈ။ ၵမ်းၼႆႉ ၽႅၼ်ၵၢၼ်ယူႇလႆႈၶဝ် တႄႇဝႃႈ သိုၵ်းတႆးသမ်ႉ ပႆႇၽွမ်ႉၵၼ်ၼႃႇ။ ပေႃးပႆႇၽွမ်ႉၵၼ်ၼႃႇ ႁဵတ်းၵေႃႉၵေႃႈ မၼ်း မိူၼ်ၸိူင်ႉယူႇလႆႈ ပႃႇတီႇမႂ်ႇသုင်ၸိုင်ႈတႆး ႁဵတ်းၵေႃႉၼႃႇ ၸိုဝ်ႈၶဝ်ႁၵ်ႉၵၼ်ၼႆ ႁဵတ်းၵေႃႉၶဝ်လူး။ ယွၼ်ႉပိူဝ်ႈငဝ်းလၢႆးယူႇလႆႈ လူဝ်ႇထူဝ်းယၢင်းသိုၵ်း ႁဵတ်းၵေႃႉၵၼ်။ ယွၼ်ႉပိူဝ်ႈပႃႇတီႇမႂ်ႇသုင်ၸိုင်ႈတႆး ဢမ်ႇလူဝ်ႇမၢင်ႇၶူဝ်းလၢႆးသေ ႁဵတ်းၵေႃႉၵၼ်။ ၶႂ်ႈႁဵတ်းၵေႃႉၼႆ ဢမ်ႇၸႂ်ႈဝႃႈ ၶႂ်ႈႁၵ်ႉၵၼ်ၼႆ ႁဵတ်းၵေႃႉၼႃႇ။ တၢင်ႇၽၢႆႇတၢင်ႇၵမ်တၢင်ႇမိုဝ်းၼႂ်းထူင်ၼၼ်ႉၵေႃႈ ၵမ်းၼႆႉ ယူႇလႆႈၼႆႉ မိူဝ်ႈၶဝ်တူၵ်းလူင်းၼႆႉဝႃႈႁိုဝ် ပေႃးတိုၵ်းၶူဝ်းလၢႆးယဝ်ႉ တေထွႆ မိူင်းၵိုင် လၢႆးၶႃႈ မိူင်းၼွင် ၵေးသီး ၸိူဝ်းၼႆႉ တေထွႆ ၸႂ်ႈၶႃႈၼႆ မိူဝ်ႈတူၵ်းလူင်းၵၼ်။ ၵမ်းၼႆႉ ယူႇလႆႈ ၶဝ်ဝႃႈႁိုဝ်လႃႇၼႆ ပႃႇတီႇမႂ်ႇသုင်ၸိုင်ႈတႆးဝႃႈ မိူဝ်ႈလဵဝ်ၼႆႉ ႁဝ်းၵေႃႈဢမ်ႇတိုၵ်းၵၼ်ၼေႃႈ သူၸဝ်ႈထွႆလႄႈ ဝႃႉတွပ်ႇလႆႈၵမ်းလဵဝ်ၵူၺ်း။ သိုၵ်းၶဝ်မႃးတၢႆၼမ် ႁဝ်းဢမ်ႇၸၢင်ႈထွႆ။ ၵမ်းၼႆႉ ပေႃးဝႃႈၼႆမႃး ပွင်ႇဝႃႈ ဢၼ်တူၵ်းလူင်းဢၼ်ၼၼ်ႉ ဢမ်ႇၸႂ်ႈၼႃႇ ၵမ်းၼႆႉ ၼႃႇ တူၵ်းလူင်းဢၼ်ၼႆႉ ပေႃးမႃးၸွႆႈယဝ်ႉၵေႃႈ ထွႆၶိုၼ်းၼႃႇ တီႈယူႇၽႂ်တီႈယူႇမၼ်းၼႃႇ ဢမ်ႇထွႆ ၵမ်းၼႆႉ ဝႃႉယူႇလႆႈဝႃႈ သိုၵ်းၶဝ်မႃးတၢႆဢႃႈ ဢမ်ႇၸၢင်ႈထွႆ။ ၵမ်းၼႆႉ ထႅင်ႈဝႃႈ မိူင်းၼွင်ၸိူဝ်းၼႆႉ ပဵၼ်တီႈယူႇၵဝ်ႇႁဝ်းဢႃႈ၊ သၢႆလၢႆးၶႃႈၸိူဝ်းၼႆႉ တီႈယူႇၵဝ်ႇႁဝ်း၊ သၢႆဝၢၼ်ႈယိူင်းၸိူဝ်းၼႆႉ တီႈယူႇၵဝ်ႇႁဝ်းဢႃႈ။ ပေႃးမႃးတူၺ်းမိူဝ်ႈၵူႈပွၵ်ႈတႄႉ ၸႂ်ႈတႄႉဢေႃႈ၊ မႃးတူၺ်းတႄႇမိူဝ်ႈပၢၼ်ပူႇပၢၼ်မွၼ်ႁဝ်းတႄႉ ၸႂ်ႈတႄႉၼႃႇ။ ယူႇလႄႈ ယွၼ်ႉဝႃႈ မၢၼ်ႈဢဝ်ၶဝ်ႁဵတ်းသိုၵ်းမႃးတႄႇမိူဝ်ႈပၢၼ်ၼၼ်ႉၶႃႈလူးၶဝ်။ မိူဝ်ႈတၢင်းၼႆႉ ၶဝ်တိုၵ်ႉတင်းမၢၼ်ႈၼႃႇ၊ ပေႃးတိုၵ်ႉတင်းမၢၼ်ႈၼႆ တႆးမၼ်းပဵၼ်ဢၼ်လဵဝ်ၶႃႈၼႃႇ။ မိူဝ်ႈဝႃႉလႄႈ မၢၼ်ႈတိုၵ်းတိုၵ်းၵၼ်ၼၼ်ႉ တႆးပဵၼ်ဢၼ်လဵဝ်ၵၼ်ၼေႃႈ၊ တႆးၼႆႉတိုၵ်ႉတေၽွမ်ႉၵၼ်။ ၵမ်းၼႆႉ ၽိူဝ်ႇတႆးတိုၵ်းၵၼ်ယဝ်ႉၼႆ တႆးႁဝ်းထႅင်ႈၸုမ်းၵေႃႈ ႁဵတ်းၵေႃႈဝႃႈ ၼႃႇ ထႅင်ႈၸုမ်းၵေႃႈ တႆးႁဝ်းမၼ်းတႅၵ်ႇၵၼ်ၼႃႇၶႃႈၼေႃႈ၊ မၼ်းတႅၵ်ႇၵၼ်။ မိူဝ်ႈၸဝ်ႉၼႆႉ ၶဝ်မိူဝ်းတိုၵ်းၵၼ်တင်းသၢႆမိူင်းၵိုင်ၼႆႉၶႃႈၼေႃႈ၊ မိူဝ်ႈၸဝ်ႉၼႆႉၶႃႈၼႃႇ ၶဝ်တိုၵ်းၵၼ်ၼႃႇ၊ မိူဝ်ႈတၢင်းမၢၼ်ႈလႄႈဝႃႉၼႆႉ တိုၵ်းၵၼ်ၼႃႇ၊ ဝႃႉလႄႈမၢၼ်ႈၼႆႉ တိုၵ်းၵၼ်။ ၵမ်းလိုၼ်းသုတ်းမႃး မၢၼ်ႈၼႆႉႁူႉဝႃႈ ပေႃးဝႃႉလႄႈမၢၼ်ႈတိုၵ်းၵၼ်ၼႆ ဝႃႉလႄႈတႆးၵေႃႈ တေႁူမ်ႈၵၼ်၊ တႆးတေႃႇတႆးၵေႃႈ သမ်ႉႁူမ်ႈၵၼ်။ ယွၼ်ႉၼၼ်လႄႈ ဢမ်ႇလူဝ်ႇတိုၵ်းဝႃႉ ဢဝ်ဝႃႉၼႆႉတိုၵ်းတႆး။ ၵမ်းၼႆႉ ဢဝ်တႆးတေႃႇတႆးတိုၵ်းတႆး၊ ဝႃႉၵေႃႈ ဢမ်ႇၵႂႃႇတိုၵ်းမၢၼ်ႈၼေႃႈ၊ တႆးၵေႃႈ ဢမ်ႇၵႂႃႇတိုၵ်းမၢၼ်ႈၼေႃႈ၊ ၶူဝ်းၶဵဝ်ၶူဝ်းလၢႆးၵေႃႈ မိူဝ်ႈၼၼ်ႉတႄႉ ဢမ်ႇမီးၶူဝ်းၶဵဝ်ၶူဝ်းလၢႆးၵေႃႈၼေႃႈ၊ တိုၵ်ႉပဵၼ်တၢင်းတူၵ်းတၢင်းဢွၵ်ႇၶူင်းၼႆႉ တိုၵ်ႉဝႃႈၸိူင်ႉၼႆ တႆးၵေႃႈတႆးမႂ်ႇ တင်းသွင်ၽၢႆႇၼႆႉ ဢမ်ႇၸႂ်ႈၵႂႃႇတိုၵ်းမၢၼ်ႈၼေႃႈ ၼႃႇ။ ယွၼ်ႉဝႃႈၼႆ မၢၼ်ႈၼႆႉ မၼ်းလၵ်းလႅမ်ၶႃႈလူး၊ ပေႃးမၢၼ်ႈလၵ်းလႅမ် မၼ်းၵေႃႈဢုပ်ႉပိူင်ႇမိူင်းႁဝ်းၶႃႈမႃးၶႃႈၼေႃႈ။ တႄႉဝႃႈ ပေႃးႁဝ်းၶႃႈမႃးတူၺ်းၼႆ ငဝ်းလၢႆးၵၢၼ်သိုၵ်းပၢင်တိုၵ်း ဢၼ်ၵိူတ်ႇၶိုၼ်ႈတၢင်းၼႃႈၼႆႉ ႁဝ်းတူၺ်းလႆႈ မိူင်းႁဝ်းၼႆႉ လႅပ်ႈတေလီၶိုၼ်ႈယဝ်ႉၼႆ ဢမ်ႇလီၶႃႈၼႃႇ။ ပေႃးဝႃႈ ၽၢႆႇလႂ်ၽၢႆႇၼိုင်ႈ ပႆႇပေႉတႄႉတႄႉလႄႈ မၼ်းလီၶိုၼ်ႈ မၼ်းလီၶိုၼ်ႈလႆႈ မိူင်းႁဝ်းၶႃႈၼႃႇ။ မိူင်းႁဝ်းလႆႈလီ ၵေႃႈဝႃႈ ၵူၼ်းမိူင်းဢမ်ႇလႆႈယူႇလီၵိၼ်လီၼႃႇ။ မိူဝ်ႈလဵဝ်ၼႆႉ ယူႇတူၺ်းလႄႈ မၼ်းၽႅၼ်ႇႁႅင်းသိုၵ်းမႃးတၢင်းမိူင်းၼွင်ၼႃႇ ယွၼ်ႉပိူဝ်ႈသင်ၶႃႈၼႃႇ။ ဢဝ်ႁႅင်းသိုၵ်းမႃးတင်းၼမ်တင်းလၢႆ ယွၼ်ႉပိူဝ်ႈဢမ်ႇဢၢၼ်းမိူဝ်း ဢမ်ႇဢၢၼ်းထွႆၶႃႈၼႃႇ။ ယွၼ်ႉပိူဝ်ႈမၼ်းမီးၶေႃႈတူၵ်းလူင်း တင်းပႃႇတီႇမႂ်ႇသုင်ၸိုင်ႈတႆးလႄႈ ယူႇတူၺ်းၼၼ်ႉ ပေႃးဝႃႈတိုၵ်း RCSS ယဝ်ႉ ပေႃး RCSS ဢမ်ႇယူႇၵေႃႈ တေလႆႈထွႆဢႃႈ တူၵ်းလူင်းၸိူင်ႉၼႆ။ ၵမ်းၼႆႉ RCSS ၵေႃႈဢမ်ႇယူႇဢႃႈ။ ၵမ်းၼႆႉ ၼင်ႇႁိုဝ် တေပိၵ်ႉတၢင်း RCSS RCSS တေဢမ်ႇၶႂၢၵ်ႈႁႅင်းသိုၵ်းလႆႈၼႃႇ ယူႇတူၺ်းၼႆႉ မႃးတတ်းတၢင်းတၢင်းမိူင်းၼွင်။ ပေႃးတတ်းတၢင်းတၢင်းမိူင်းၼွင်ၼႆႉ တႃႇတေသိူမ်ႈၸူးၵၼ်ၼႆႉ တႃႇဝၢၼ်ႈႁႆးလႄႈ လွႆတႆးလႅင်း တေၶဝ်ႈၸူးၵၼ်ၼႆႉ မၼ်းၵေႃႈတေယၢပ်ႇၶႃႈလူး တၢင်းၼႃႈၼႆႉ။ ဢဝ်ဝႃႈႁဵတ်းၸိူင်ႉၼႆၼႆႉ ယူႇတူၺ်းၼၼ်ႉ ၼႂ်းတၢင်းၵၢၼ်သိုၵ်းၵၢၼ်မိူင်းၼၼ်ႉ ဢူၺ်းလီၵၼ်ၼႃႇ မၢင်ၵေႃႈ မၼ်းၸႂ်ႈဝႃႈပဵၼ်ဢူၺ်းလီတေႃႇၸူဝ်းလႆႈၼေႃႈ။ ႁဝ်းၶႃႈမႃးတူၺ်းယုၵ်ႉတႅၵ်ႈၶဝ် မိူၼ်ၸိူင်ႉၼင်ႇ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၾရင်ႇသဵတ်ႈၶဝ် ၶဝ်ၸိူဝ်းၼႆႉပဵၼ်ၼႃႇတူဝ်ႇ ဢူၺ်းလီတႄႉတႄႉ တၢင်းၵၢၼ်သိုၵ်း တၢင်းၵၢၼ်ပၢႆးမၢၵ်ႈမီး ႁူမ်ႈမူတ်း။ ဝၼ်းလိုၼ်းမႃး ၶဝ်ၵေႃႈယင်းၽိတ်းၵၼ်ၼႃႇ ၵေႃႈၶဝ်ပႆႇတိုၵ်းၵၼ်ၵေႃႈ ၶဝ်ၽိတ်းၵၼ် ၽိတ်းၵၼ်။ ၵေႃႈတွၼ်ႈၼၼ်ႉၼၼ်ႉၵေႃႈ ယူႇတူၺ်းလႄႈ တင်း SSPP ၼႆႉၵေႃႈ မိူဝ်ႈလဵဝ်ၼႆႉ ယူႇတူၺ်းလႄႈၵေႃႈ မၼ်းပႆႇလႆႈတိုၵ်း RCSS SSPP ၵေႃႈ ဢမ်ႇလူဝ်ႇတိုၵ်း RCSS ၶႃသမ်ႉလူဝ်ႇၶိုၼ်းႁိမ်မၼ်းၶိုၼ်းၼၼ်ႉၼႃႇ။ တႄႇဝႃႈ တႃႇတေပိၵ်ႉပႅတ်ႈ ပႃႇတီႇမႂ်ႇသုင်ၸိုင်ႈတႆး ၼင်ႇႁိုဝ်တေဢမ်ႇတူင်ႉလႆႈတႄႉတႄႉၼႆႉ ပေႃးတတ်းပႅတ်ႈတၢင်းမိူင်းၼွင်ဢေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ တႃႇတေသိူမ်ႈမႃးၸူးမိူင်းတႆးပွတ်းၸၢၼ်းၵေႃႈ တေယၢပ်ႇဢေႃႈ။ ၵမ်းၼႆႉ ၶွင်ႇသီႇၶိုၼ်းၸိုင်ႈတႆး တႃႇတေၶိုၼ်းသုမ်ႉ သိူမ်ႈၵၼ်ထိုင် ၶိုၼ်းၸမ်ၵၼ်ၶိုၼ်းတၢင်းႁွင်ႇၼႆႉၵေႃႈ ယၢပ်ႇဢေႃႈ။ ယွၼ်ႉပိူဝ်ႈတၢင်းမိူင်းၼွင်ၼႆႉ တႃႇတေၶိုၼ်းမိူဝ်းတၢင်းဝၢၼ်ႈႁႆးၼႆႉ တႃႇတေၶိုၼ်းမိူဝ်းမိူင်းသူႈၼႆႉ တႃႇတေၵႂႃႇၸူး တီႈလႂ်ၵေႃႈယဝ်ႉ မိူင်းၼွင်ၼႆႉ မၼ်းပဵၼ်သုၼ်ၵၢင်မၼ်းၶႃႈၼႃႇ။ ဝႃႈလုၵ်ႉလၢႆးၶႃႈၵေႃႈ မၼ်းလႆႈၽၢၼ်ႇမိူင်းၼွင်ဢႃႇၼႃႇ။ တႄႇဝႃႈ လုၵ်ႉတၢင်းလႂ်မႃးၵေႃႈယဝ်ႉ ပေႃးတေမႃးၸူးဝၢၼ်ႈႁႆး တေမႃးၸူးဢီႈသင်ၼႆႉ ပေႃးတေမႃးၸူးၵေးသီးၼႆႉ မိူင်းၵိုင်ၼႆႉ ၵေႃႈတေလႆႈၽၢၼ်ႇမိူင်းၼွင်။ မိူင်းၼွင်ၼႆႉ ပဵၼ်သုၼ်ၵၢင်မိူင်းတႆးပွတ်းၸၢၼ်းၵေႃႈဝႃႈလႆႈၶႃႈၼႃႇ။ ပေႃးဝႃႈတၢင်းၵၢၼ်သိုၵ်းၼႃႇ ၼႃႇ တႄႇဝႃႈ ယူႇလႄႈၼႆႉ မိူဝ်းတင်ႈဝႆႉတီႈမိူင်းၼွင်ၼႆႉၶႃႈၼႃႇ။ မိူင်းၼွင်ၼႆႉ ပေႃးမၼ်းၵမ်လႆႈသဵၼ်ႈလိူတ်ႈယႂ်ႇမိူင်းၼွင်ၼႆႉၵေႃႈ ပႃႇတီႇမႂ်ႇသုင်ၸိုင်ႈတႆးၵေႃႈ ဢမ်ႇၸၢင်ႈတူင်ႉတႄႉတႄႉ၊ ၶွင်ႇသီႇၶိုၼ်းၸိုင်ႈတႆးၵေႃႈ ဢမ်ႇၸၢင်ႈတူင်ႉတႄႉတႄႉၼႃႇ။ တႄႇဝႃႈ ယူႇလႄႈၼႆႉ မၼ်းဝၢင်းၽႅၼ်ဝႆႉၸိူင်ႉၼၼ် ႁႂ်ႈမၼ်းၵုမ်းလႆႈတင်းသွင်ၽၢႆႇၶႃႈၼႃႇ။ ၶူဝ်းၶဵဝ်ၵေႃႈ ယူႇလႆႈၵႃႈၼႆႉၼႃႇ၊ ၶူဝ်းလၢႆးယူႇလႆႈၵႃႈၼႆႉၼႃႇ။ ပေႃးမၼ်းတီႈၼႆႈၼႆႉ ပဵၼ်ႁဝ်းယူႇဝႆႉ ဝၼ်းမိူဝ်းၼႃႈမႃး ယူႇလႄႈၼႆႉ ပဵၼ်ႁိုဝ်ၼႆ ပေႃးမၼ်းဝႅတ်ႉလႆႈမူတ်းယဝ်ႉၼႆ ၵူၼ်းမိူင်းၼႆႉ ယူႇလႄႈၼႆႉ မၼ်းၸႂ်ႉၼႅဝ်းတၢင်းသွင်မိူင်း သွင်ၼႅဝ်း သွင်ၼႅဝ်းတၢင်းဢုပ်ႉပိူင်ႇဢဝ်။ တၢင်းၼိုင်ႈၼႆႉ မိူဝ်ႈတီႈၸၢၵ်ႈၵႂႃႇၼႆႉ ပၢၵ်ႈတၢင်းၼႆႉ ၽၢႆႇၵႅမ်ၵႅမ်ၼႃႇ။ ၶၢဝ်းၼိုင်ႈ တေဢမ်ႇလႆႈၶဝ်ႈဝၢၼ်ႈ ၶၢဝ်းၼိုင်ႈ တေဢမ်ႇလႆႈဢွၵ်ႇဝၢၼ်ႈၼႆ ဝၢင်းတဵင်ဝႆႉ ပေႃးဢွၵ်ႇမႃးယိုဝ်းတႄႉ ယိုဝ်းပႅတ်ႈတႄႉ။ ၵမ်းၼႆႉ မၼ်း ပေႃးမၼ်းလႆႈ ဢုပ်ႉပိူင်ႇလႆႈလီ မီးတၢင်ႇမူႇတၢင်ႇၸုမ်းမႃးၼႆ ယူႇလႄႈ မၼ်းပဵၼ်ၸိူင်ႉၼႆ ၶိုၼ်းၶၢႆႉၶိုၼ်း ၶၢႆႉၸိူင်ႉၼႆၼႆႉ ၵူၼ်းမိူင်းၼႆႉ ထႃႇႁႃႁဵတ်းမႃးႁႃၵိၼ် ၵႃႉၵႃႉၶၢႆၶၢႆ ႁဵတ်းႁဵတ်းသၢင်ႈသၢင်ႈ ၵႂႃႇလႂ်ၵေႃႈလၢတ်ႈမႃး ၵႂႃႇလႂ်မႃးလႂ်ၵေႃႈလၢတ်ႈႁဝ်းဢေႃႈ။ ၶိုၼ်းပွႆႇလူမ်ႈၶိုၼ်းၼႃႇ မိူဝ်ႈတၢင်းၼႆႉ မိူင်းၵုမ်းၵမ်မိူင်းၵိုင်လၢႆးၶႃႈၼႆႉ ၵုမ်းၵမ်ၵႅမ်ႉၼႃႇ မိူဝ်ႈလဵဝ်ၼႆႉ ပီႈၼွင်ႉမိူင်းၵိုင်လၢႆးၶႃႈၶဝ်ၼႆႉ ၶဝ်ဝႃႈမိူဝ်ႈလဵဝ် ၶဝ်ဝႃႈ ပေႃးၶူဝ်းလၢႆးမႃးလႄႈ ၵတ်းယဵၼ်လီၼႃႇဝႃႈ ႁဵတ်းၼႆတူၺ်းၶႃႈၼႆႉ ၵမ်းၼႆႉ ၵူၼ်းမိူင်းဢၼ်ယၢမ်ႈပၼ်ႁႅင်းၶူဝ်းလၢႆးၸိူင်ႉၵေႃႈ မိူဝ်ႈလဵဝ်ၼႆႉ ဢမ်ႇၸၢင်ႈပၼ်ႁႅင်းလူး ဢမ်ႇၸၢင်ႈပၼ်ႁႅင်းၵေႃႈ ဢဝ်တူဝ်လွတ်ႈတၢင်းၽၢႆႇမၼ်းဢႃႈ ၶဝ် ပေႃးၶူဝ်းလၢႆးမႃးၵေႃႈလီဝႃႈ ဝႃႈၼႆၶႃႈၼႃႇ ၵူၼ်းမိူင်းမိူဝ်ႈလဵဝ်ၼႃႇ ၶူဝ်းလၢႆးမႃးၵေႃႈလီၼႆ မိူဝ်ႈတၢင်းၼႆႉ ၶူဝ်းလၢႆးမႃးၸူမ်း ဢမ်ႇၸႂ်ႈ မိူဝ်ႈလဵဝ်ၼႆႉ ၶူဝ်းလၢႆးမႃးၵေႃႈလီ ၶူဝ်းလၢႆးမႃးတေသုၵ်ႉသၵ်ႉထႅင်ႈ ၼႆယဝ်ႉ ယွၼ်ႉပိူဝ်ႈႁႅင်းႁဝ်းဢမ်ႇယႂ်ႇ မိူၼ်ၸိူင်ႉၼႆ ႁႅင်းႁဝ်းဢမ်ႇၽွမ်ႉၼႃႇၶႃႈၼေႃႈ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ တႆးၼႆႉ ၶႃႈလၢတ်ႈသိုဝ်ႈသိုဝ်ႈ ၶႃႈၵေႃႈပဵၼ်တႆးၵေႃႉၼႃႇ ၶႃႈဢမ်ႇၸႂ်ႈၸၢၼ်ႈၸင်းတႆး။ ပေႃးသိုၵ်းတႆးတိုၵ်ႉပဵၼ်ၸုမ်းၵဝ်ႇၸုမ်းမႂ်ႇ တိုၵ်ႉမီးပျီႇတူႉၸိတ်ႉဢေႈ တိုၵ်ႉမီးၶူဝ်းၶဵဝ် တိုၵ်ႉမီးၶူဝ်းလၢႆးဢေႈ တိုၵ်ႉမီးႁင်းၵဝ်ႇႁင်းမႂ်ႇၼႆႉ ဢၼ်ဝႃႈတႆးႁဵတ်းၵၢၼ်မိူင်း ဢၼ်ဝႃႈတႆးတေတိုၵ်းဢဝ်ၽႅၼ်ႇလိၼ်ဝၢၼ်ႈမိူင်းၼႆႉ ဢမ်ႇမီး။ လိူဝ်သေဝႃႈ ႁဝ်းတေတတ်းပၼ်ပိူၼ်ႈ ၵမ်းဝဵင်းသွင်ဝဵင်း ၵမ်းဝၢၼ်ႈသွင်ဝၢၼ်ႈ ၵမ်းဢိူင်ႇသွင်ဢိူင်ႇ ၼိုင်ႈ ႁဝ်းႁဵတ်းသိုၵ်းၶိုင်ၵႂႃႇ တၢၼ်ႇႁိုဝ်ၵေႃႈ ၽႅၼ်ႇလိၼ်ႁဝ်းတေသုမ်းၼမ်တၢၼ်ႇၼၼ်ႉၼႃႇ။ ပေႃးႁဝ်းသိုၵ်းတႆးပဵၼ်ၸိူင်ႉၼႆၵေႃႈလႆႈ တႆးၼႆႉ ဢမ်ႇမီးဢဝ်တၢင်းမုင်ႈမွင်း တႃႇတေပေႉပိူၼ်ႈ။ ၼႃႇ တႃႇတေၶိုၼ်းၸုၵ်းယူႇမၢၼ်ႈလႆႈ ၼႂ်းၽႅၼ်ႇလိၼ်ၸိုင်ႈတႆးသေလႄႈ ထႃႇႁၢင်ႈႁဵတ်း ထႃႇႁၢင်ႈၵိၼ် ထႃႇႁၢင်ႈၵႃႉ ထႃႇႁၢင်ႈၶၢႆ ထႃႇႁၢင်ႈပူၵ်းပွင် ၽဝၵူၼ်းမိူင်းတႆးၼႆႉ ဢမ်ႇၸၢင်ႈႁဵတ်းဢႃႈ။ ယႃႇသေဝႃႈ ၶူဝ်းၶဵဝ်ၵေႃႈ ႁႃငိုၼ်းသႂ်ႇထူင် ၶူဝ်းလၢႆး ႁႃငိုၼ်းသႂ်ႇထူင် ဢဝ်လုၵ်ႈလၢၼ်ႁဝ်းမႃးသုမ်းၶၢဝ်းယၢမ်း တင်းသွင်ၽၢႆႇ ပဵၼ်ၸိူင်ႉၼႆၵူၺ်းၼႃႇ။ ၶႃႈလၢတ်ႈလႆႈႁူဝ်ပၢၵ်ႇတဵမ်ဝႃႈ ပေႃးသိုၵ်းတႆးႁဝ်း ဢမ်ႇပဵၼ်ဢၼ်လဵဝ်ၵၼ်ၼႆ ၵႃႈၶႂ်ႈႁဵတ်းဢႃႈ ဢမ်ႇဢွင်ႇဢႃႈ။ မၼ်းဢမ်ႇၸႂ်ႈၵႃႈပၢၼ်ၵူႈပွၵ်ႈၶႃႈၼႃႇ။ ၵႃႈပၢၼ်ၵူႈပွၵ်ႈၼႆႉ ပေႃးထူဝ်းယၢင်းသိုၵ်းလႆႈ ထိုင်တီႈလႂ်ၵေႃႈလႆႈဢႃႈ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈပႆႇမီးၵွင်ႈမီးၵၢင်ႇ မိူဝ်ႈၵူႈပွၵ်ႈၼႆႉ ပလွင်ၵေႃႈ ယူႇႁင်းၵူၺ်းၶဝ် ဝၢၼ်ႈတူင်ႈၼႃႇ ၼႃႇ။ ၵူဝ်းၵၢင်ႉၵေႃႈ ယူႇၵူၺ်းမၼ်း လဝ်ႉၵၢႆႇၼႃႇ။ ၶၢင်ၵေႃႈ ဢမ်ႇပေႃးမႃးၼမ် မိူၼ်ၼင်ႇၼႃႇ UWSA ၵေႃႈ ယူႇပွတ်းၸူဝ်ႈၸႃႉပၢင်သၢင်း မၢင်မၢင်ၼႃးၽၢၼ်ႇ ပေႃးၵႃႈႁိုဝ်။ မိူဝ်ႈလဵဝ်ၼႆႉ ပိူၼ်ႈမီးႁႅင်းသၢင်ႈႁႅင်းမႃး ၵူႈၽၢႆႇတႆးသမ်ႉ တိုၵ်ႉမိူၼ်ၵဝ်ႇ ၶဝ်လူး မိူဝ်ႈလဵဝ် ၼႃႇလိူဝ်ၵဝ်ႇထႅင်ႈဝႃႈ။ မိူဝ်ႈပၢၼ်တႆးႁဝ်း တႆးၵဝ်ႇတႆးမႂ်ႇ မၢင်ၵၼ်ဝႃႈ မိူဝ်ႈၼၼ်ႉတႄႉ ႁႅင်းပိူၼ်ႈပႆႇတၢင်း တၢင်ႇၸၢဝ်းၶိူဝ်းပႆႇယႂ်ႇၼႃႇ။ မိူဝ်ႈၼၼ်ႉတႄႉ တႆးတိုၵ်ႉယူႇလႆႈ ယူႇလွတ်ႈမႃးလႆႈ။ ၵူၺ်းၵႃႈ သိုပ်ႇၵႂႃႇၼႆႉလႄႈ တိုၵ်ႉပဵၼ်ၸိူင်ႉၼၼ်လႄႈ ဢၼ်တိုၵ်ႉပဵၼ်ယူႇ ဢၼ်ႁဝ်းၶႃႈႁၼ်ယူႇ မိူဝ်ႈလဵဝ်ၼၼ်ႉၼႃႇ တႆးဢမ်ႇမီးတၢင်းမုင်ႈမွင်းသင်ယဝ်ႉၼႃႇ။ လုၵ်ႈလၢၼ်တႆးႁဝ်း ယႂ်ႇမႃးၵေႃႈ ယူႇၼႂ်းၵူဝ်းၵၢင်ႉၵေႃႈ တေလႆႈႁၢင်ႈႁႅၼ်းႁဵတ်းသိုၵ်းၵူဝ်းၵၢင်ႉၵူၺ်း၊ ယူႇၼႂ်းမၢၼ်ႈၵေႃႈ လႆႈႁၢင်ႈႁႅၼ်းႁဵတ်းသိုၵ်းမၢၼ်ႈ၊ ယူႇၼႂ်းၼႃႈတီႈ PDF ႁၢင်ႈႁႅၼ်းႁဵတ်းသိုၵ်း PDF၊ ယူႇၼႂ်းၼႃႈတီႈပဢူဝ်း ႁၢင်ႈႁႅၼ်းတႃႇတေႁဵတ်းသိုၵ်းပဢူဝ်း၊ ယူႇၼႂ်းၼႃႈတီႈဝႃႉ ယူႇႁၢင်ႈႁႅၼ်းတႃႇတေႁဵတ်းသိုၵ်းဝႃႉ။ ဢၼ်ယူႇၼႂ်းသိုၵ်းတႆးၼေႃႈ သမ်ႉမီးၽွၼ်းလီသင်လႃႇ ၼႃႇ။ ဝႃႈ ပေႃးဢမ်ႇၽွမ်ႉၵၼ်ၼႆ ႁဝ်းပဵၼ်ဢၼ်သုမ်းၼမ်တႄႉတႄႉ တႆးႁဝ်း မၼ်းဢမ်ႇမီးတၢင်းလိူဝ်။ ပီႈၼွင်ႉၶဝ်ဝူၼ်ႉတူၺ်း တေႃႇႁႂ်ႈသူၸဝ်ႈၸင်းၶၢတ်ႈဢၼ်ႁိုဝ်ၵေႃႈယဝ်ႉ ႁၵ်ႉၶူဝ်းၶဵဝ် ယုၵ်ႉၶူဝ်းၶဵဝ် ပေႃးတၼ်းၽြႃးလိပ်းသူၸဝ်ႈၵေႃႈယဝ်ႉ၊ ႁၵ်ႉၶူဝ်းလၢႆး ယုၵ်ႉၶူဝ်းလၢႆး ပေႃးတၼ်းၽြႃးလိပ်းသူၸဝ်ႈၵေႃႈယဝ်ႉ တႃႇႁဝ်းတေလႆႈၵတ်းယဵၼ် လႆႈဢွင်ႇပေႉၶဵၼ်ၼၼ်ႉ ဢမ်ႇပဵၼ်လႆႈ။ မၼ်းမီးတၢင်းလဵဝ်ၵူၺ်းၼႃႇ၊ မၼ်းမီးတၢင်းလဵဝ်ၵူၺ်း၊ မၼ်းမီးၸိူင်ႉႁိုဝ်လႃႇၼႆ တၢင်းဢၼ်တီႈတႆးႁဝ်းတေၸုၵ်းမၼ်ႈယူႇလႆႈ ၼႂ်းၵၢၼ်မိူင်း ၼႂ်းၵၢၼ်သိုၵ်း တႆးႁဝ်းလူဝ်ႇပဵၼ်ၸုမ်းလဵဝ်ၵူၺ်း။ ၶူဝ်းၶဵဝ်ဝႃႈ ၶူဝ်းလၢႆးဝႃႈ ၸိူင်ႉၼၼ် မၼ်းလူဝ်ႇဢဝ်ၶူဝ်းမၼ်းမႃးသေ ၽၢင်ႁၢင်ႈ ပဵၼ်ၽၢင်ႁၢင်ႈမၼ်းၵူၺ်းၼႃႇ။ ဢမ်ႇဝႃႈၼုင်ႈၶူဝ်းၶဵဝ်ဢႃႈ ဢမ်ႇၶႂ်ႈပႅတ်ႈၶူဝ်းၶဵဝ်တင်းသဵင်ႈၵေႃႈ ၶူဝ်းၶဵဝ်မီးပုၼ်ႈၽွၼ်းဢၼ်ၼႆႉ ဢဝ်တင်ႈပဵၼ်လႆႈ ပဵၼ်တပ်ႉၸုမ်းဢၼ်ၼႆႉ ၽၢႆႇပႃႇမႆႉၼႆႉၼႃႇ ၽၢႆႇတမ်းရူတ်ႇၼႆႉ ၽၢႆႇယဵၼ်းၼႃႇၼေႃႈ ၽၢႆႇတိုၵ်း သိုၵ်းမုတ်ႉၼႆႉ သိုၵ်းတေႃႇသူႈၼႆႉ သိုၵ်းႁၢင်ႈၵေႃႈယဝ်ႉ ဢဝ်မႅင်ႇမႃးၸိူင်ႉၼႆၼႆႉ ႁဵတ်းၸိူင်ႉမိူင်းပိူၼ်ႈ မိူင်းထႆးၼေႃႈ။ ပေႃးမိူင်းထႆးၼႆႉ တေႃႇသေႃးတေႃႇ ၼုင်ႈၶူဝ်းတင်းမဵဝ်း ဢမ်ႇၸႂ်ႈၶႃႈၼႄႇ ၼႃႇ တမ်းရူတ်ႇၶျၢႆးလႅၼ်ၼၼ်ႉ ၵမ်းၼႆႉ ပေႃးပဵၼ်သိုၵ်း ပေႃးပဵၼ်သိုၵ်းထႁၢၼ်ၽၢၼ်ၼႆႉ ၼုင်ႈထႅင်ႈမဵဝ်း၊ ၵမ်းၼႆႉ ပေႃးပဵၼ်သိုၵ်းဢၼ်ၼၼ်ႉၼႃႇ သိုၵ်းၶိူဝ်းၼႆႉ ၼုင်ႈထႅင်ႈမဵဝ်း၊ ပဵၼ်သိုၵ်းၼၼ်ႉ ၵေႃႈဝႃႈ သေလၢႆ တေပႅတ်ႈၶူဝ်းၶဵဝ်ၵေႃႈ တိုၵ်းသေလၢႆၶူဝ်းၶဵဝ်ႁဝ်း၊ တေပႅတ်ႈၶူဝ်းလၢႆးၵေႃႈ သေလၢႆၶူဝ်းလၢႆးႁဝ်း၊ လူဝ်ႇလႅၵ်ႈလၢႆႈ ဢဝ်ပဵၼ်ပုၼ်ႈၽွၼ်း ၽႂ်ပုၼ်ႈၽွၼ်းမၼ်းၼႃႇ။ မၼ်းၸင်ႇ ဢၼ်ၼုင်ႈၶူဝ်းလၢႆးၼႆႉ ပဵၼ်ၼႃႈတီႈဢၼ်လႂ်ဢႃႈ၊ ဢၼ်ၼုင်ႈၶူဝ်းၶဵဝ်ၼႆႉ ၼႃႈတီႈဢၼ်ၵုမ်းၵမ်ဢၼ်လႂ်ဢႃႈ၊ မၼ်းလူဝ်ႇပဵၼ်ၸိူင်ႉၼၼ်ၵူၺ်း မိူဝ်ႈလဵဝ်ၼႆႉ သိုၵ်းတႆးၼႆႉၼႃႇ။ ပေႃးယင်းတိုၵ်ႉဝႃႈ ၼႂ်းၼႃႈတီႈၶူဝ်းၶဵဝ်ဝႃႈ ၼႂ်းၼႃႈတီႈၶူဝ်းလၢႆး ႁဝ်းၵွႆဢႃႈ၊ တႆးႁဝ်းၵွႆဢႃႈၼႃႇ။ ဢၼ်ႁဝ်းမႃးယူႇမိူင်းထႆးၵေႃႈ ဢမ်ႇၸၢင်ႈမိူဝ်း၊ ဢၼ်မိူဝ်းၵေႃႈ ဢမ်ႇၸၢင်ႈ၊ ဢၼ်မိူဝ်းၵႂႃႇၵေႃႈ မိူဝ်းပျေႃႇၼွႆႉၶိုၼ်းမႃးၶိုၼ်းၵေႃႈ ၼႃႇ ဢၼ်ၵႂႃႇယူႇမိူင်းၶႄႇၵေႃႈယဝ်ႉဢႃႈ၊ ဢၼ်ယူႇၼႂ်းမိူင်းတႆးၸိူဝ်းၼၼ်ႉၵေႃႈ တႃႇတေမိုၼ်းႁူမိုၼ်းတႃၶိုၼ်ႈမႃးသေလႄႈ ဢၼ်တႆးတေလႆႈထၢင်ႇႁၢင်ႈၼႆႉ မီးမဵဝ်းလဵဝ်ၵူၺ်း ပေႃးယူႇမိူင်းတႆးၵေႃႈ ၼႃႇ။ ပေႃးတင်းမီးၼႅဝ်းတၢင်းပၢႆးဝူၼ်ႉ တၢင်းၵၢၼ်မိူင်း ဢမ်ႇၸၢင်ႈထၢင်ႇႁၢင်ႈ ၼႃႇ၊ မီးလွၵ်းလၢႆးၵၢၼ်တေႃႇသူႈ ဢမ်ႇၸၢင်ႈထၢင်ႇႁၢင်ႈ ယွၼ်ႉၼၼ် ႁဝ်းတေလႆႈယူႇၽၢႆႇတႂ်ႈပိူၼ်ႈ ပၵ်းတႃတူၺ်းႁဝ်းတႃႇသေႇ။ ဢၼ်တႆးလႆႈမီးလွင်ႈထၢင်ႇႁၢင်ႈ ၼႂ်းမိူင်းတႆးၼႆႉ ၼိုင်ႈ ႁဵတ်းမုၼ်ၸဝ်ႈႁေ ယူႇၵႂႃႇ ဢၼ်ၼႆႉ လႆႈၵႂႃႇလႆႈၵူႈတီႈဢႃႈ၊ ၵႂႃႇတၢင်းၸုမ်းလႂ်ၵေႃႈလႆႈ ၵေႃႈလၢတ်ႈပိူၼ်ႈၼႆၵႂႃႇ ၼႃႇ။ တေဢမ်ႇလႆႈဝူၼ်ႉတၢင်းၵၢၼ်မိူင်း တေဢမ်ႇလႆႈလုၵ်ႉၶိုၼ်ႈတေႃႇသူႈသင်၊ ႁဵတ်းမုၼ်ၸဝ်ႈယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ သွင် ႁဵတ်းၼၢႆးၶၢႆပိူၼ်ႈ ၵူၼ်းယိင်းၵေႃႈ ယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ သၢမ် ၵူၼ်းၼုမ်ႇၵူၼ်းထဝ်ႈၵေႃႈ ႁဵတ်းပွႆးႁဵတ်းလၢမ်းႁေ ယူႇၵႂႃႇ ဢၼ်ၼႆႉၵေႃႈ ထၢင်ႇႁၢင်ႈဢႃႈ။ ၵူၺ်းၵႃႈ ၵေႃႉဢၼ်တေႁဵတ်းၵၢၼ်မိူင်း ၵေႃႉဢၼ်တေႁဵတ်းၵၢၼ်သိုၵ်းၼၼ်ႉတႄႉ ဢမ်ႇထၢင်ႇႁၢင်ႈဢႃႈ ၵမ်းၼႆႉ။ ႁဵတ်းသိုၵ်းၸုမ်းလႂ်ၵေႃႈ ဢမ်ႇမႅၼ်ႈပိူၼ်ႈ၊ ၸွႆႈသိုၵ်းၸုမ်းလႂ်ၵေႃႈ ဢမ်ႇမႅၼ်ႈပိူၼ်ႈ၊ တူင်ႉၼိုင်ၵၢၼ်မိူင်း ၼႅဝ်းတၢင်းလႂ် ပိူၼ်ႈၵႂႃႇတုမ်ႉတိူဝ်ႉပိူၼ်ႈၵေႃႈ ဢမ်ႇလႆႈ။ ဢၼ်တႆးတေလွတ်ႈလႅဝ်းၼႆႉ မီးယူႇတၢင်း မီးယူႇသွင်သၢမ်တၢင်း မိူၼ်ၼင်ႇၶဝ်ဝႃႈၼႃႇ၊ ပိူၼ်ႈၵူၼ်းၸၢႆး ႁဵတ်းၸဝ်ႈသၢင်ႇမုၼ်ၸဝ်ႈႁေ လွတ်ႈလႅဝ်း ဢမ်ႇၸႂ်ႈဝႃႈ လွတ်ႈလႅဝ်းဝႆႉလႄႈ တေတူင်ႉၼိုင်တၢင်းၵၢၼ်မိူင်း ၵၢၼ်သိုၵ်း ၵၢၼ်ပၢႆးမၢၵ်ႈမီး ဢမ်ႇၸၢင်ႈ။ တေလႆႈလွတ်ႈလႅဝ်းၸိူင်ႉႁိုဝ်၊ တေလႆႈႁွင်ႉဝႃႈ တၵႃႇမႃႉ တၵႃႇၵီးၼေႃႈ၊ ႁႂ်ႈပေႃႈဢွၵ်ႇမႄႈဢွၵ်ႇ ႁဵတ်းၼႆၵႂႃႇတႄႉ ၵႂႃႇၺႃးသိုၵ်းဝႃႉၵေႃႈ ပေႃႈဢွၵ်ႇဝႃႉႁဝ်း၊ ၵႂႃႇၺႃးသိုၵ်းၵူဝ်းၵၢင်ႉ ပေႃႈဢွၵ်ႇၵူဝ်းၵၢင်ႉႁဝ်း၊ ၵႂႃႇၺႃးသိုၵ်းတႆးၵေႃႈ ပေႃႈဢွၵ်ႇႁဝ်း၊ ၵႂႃႇၺႃးသိုၵ်းမၢၼ်ႈၵေႃႈ ပေႃႈဢွၵ်ႇႁဝ်း။ ဢၼ်ၼၼ်ႉတႄႉ ႁဝ်းလွတ်ႈလႅဝ်းဢႃႈ ၼႃႇ။ တၢင်းၼႃႈၼႆႉ ၼႆၶႃႈၼႃႇ။ ပေႃးၼႅဝ်းတၢင်းၵၢၼ်မိူင်း ဢၼ်ႁဝ်းၸုၵ်းမၼ်ႈယူႇၼၼ်ႉတႄႉ ႁဝ်းဢမ်ႇလွတ်ႈလႅဝ်းလႆႈ ဢမ်ႇထၢင်ႇႁၢင်ႈလႆႈ။ ပေႃးတႆးႁဝ်း တိုၵ်ႉပဵၼ်ၸိူင်ႉၼႆၶႃႈၼႃႇ။ ယွၼ်ႉပိူဝ်ႈၸိူင်ႉၼႆလႄႈ ၶႃႈႁဝ်းၶႂ်ႈႁၼ်ၼႂ်းတႆးၼႆႉ ပဵၼ်ႁိုဝ်မႃးၵေႃႈယဝ်ႉဢႃႈ၊ ဢမ်ႇဝႃႈတေသုမ်းၼႆၵေႃႈ ပိုၼ်ၽၢဝ်ႇၽွမ်ႉမၼ်းၼႆႉ သုမ်းၵႂႃႇလႆႈဢမ်ႇပႅၵ်ႇ၊ ဢမ်ႇဝႃႈတေပေႉၼႆၵေႃႈ ပိုၼ်ၽၢဝ်ႇၽွမ်ႉမၼ်းၼႆႉ ပေႉၵႂႃႇ ၼႃႇ။ ဢမ်ႇဝႃႈပေႉၵေႃႈယဝ်ႉ သုမ်းၵေႃႈယဝ်ႉ၊ ဢမ်ႇပေႉၵေႃႈယဝ်ႉ ဢမ်ႇသုမ်းၵေႃႈယဝ်ႉ ပဵၼ်ဢၼ်လဵဝ် ပိုၼ်ၽၢဝ်ႇ ပဵၼ်ဢၼ်လဵဝ်ၼႆၵမ်း။ ပေႃးၸိူင်ႉၼၼ်တႄႉ တႆးၼႆႉ မီးတၢင်းမုင်ႈမွင်းဢႃႈ ၼႃႇ။ ဢၼ်ယူႇၼႂ်းပိူၼ်ႈတၢင်ႇၸၢဝ်းၶိူဝ်းၼၼ်ႉၵေႃႈ တေပၢႆႈဢွၵ်ႇမႃးႁဵတ်းသိုၵ်းတႆးၵေႃႈ တေမီးဢႃႈ ၼႃႇ။ ၵမ်းၼႆႉ ဢၼ်ပိူၼ်ႈဢဝ်ၵႂႃႇဝၢၼ်ႈႁဝ်း ဢိူင်ႇႁဝ်း ဝဵင်းႁဝ်းၼၼ်ႉၵေႃႈ ႁဝ်းႁႅင်းသိူဝ်းၶိုၼ်း သိမ်းဢဝ်ၶိုၼ်းၵေႃႈ လႆႈၶိုၼ်းဢႃႈ ၼႃႇ။ ပေႃးတႆးပဵၼ်ဢၼ်လဵဝ် ပေႃးဝႃႈႁဝ်းဢၢၼ်းဢဝ်မိူင်းႁဝ်းၼႆ သူၸဝ်ႈတူၺ်းၶႃႈ။ မီးမိူင်းလႂ်ႁဵတ်းၸိူင်ႉတႆးၼႆ သူၸဝ်ႈလဵပ်ႈႁဵၼ်းလႆႈလႄႈ ၼႂ်းၵမ်ႇၽႃႇၼႆႉ။ ဢၼ်ဝႃႈဢၢၼ်းၶႂ်ႈလႆႈမိူင်း ဢၼ်မီးမိူင်းဝႆႉဢဝ် တႆးၼႆႉမီးမိူင်းဝႆႉဢဝ်ဢႃႈၼေႃႈ။ မိူၼ်တၢင်ႇၸၢဝ်းၶိူဝ်း တၢင်ႇၸၢဝ်းၶိူဝ်းၼႆႉ ပိူၼ်ႈမီးၵေႃႈ ပိူၼ်ႈမီးမႃး။ ၼင်ႇႁိုဝ်တေလႆႈမီးၼႆႉ တေႁႂ်ႈၶဝ်လႆႈၸူႉၼႆဢဝ်တီႈ ၶဝ်လႆႈႁူမ်ႈၼႆဢဝ်တီႈ။ တႆးႁဝ်းသမ်ႉဝႃႈ ဢၢၼ်းလႆႈမိူင်း မီးမိူင်းဝႆႉဢဝ် ဢၢၼ်းၵႅတ်ႇၶႄၼႆႉ တႆးၼႆႉမီးမိူင်းဝႆႉဝႃႈ တႆးလူဝ်ႇၵႅတ်ႇၶႄၵူၺ်းၼႃႇ တႆးလူဝ်ႇၵႅတ်ႇၶႄၵူၺ်း။ ၵူၺ်းၵႃႈ တႆးၼႆႉသမ်ႉ မိူၼ်ၸိူင်ႉၶႃႈဝႃႈၼၼ်ႉၼႃႇ ဢၼ်ၼႆႉ ၼႃႈတီႈပျီႇတူႉၸိတ်ႉ ပျီႇတူႉၸိတ်ႉဢသင် ႁဵတ်းပူႇၵျွင်းႁွမ်ၶဝ်ႁႅင်ႈ ႁဵတ်းပၢႆးမၢၵ်ႈမီးဝႆႉၼႂ်းပိုၼ်ႉတီႈၼၼ်ႉ။ ပေႃးႁႅင်းသိုၵ်းၸုမ်းလႂ်ယႂ်ႇမႃးၵေႃႈ ႁဵတ်းၵေႃႉၸုမ်းၼၼ်ႉ ႁဵတ်းၵေႃႉၵူႈၽၢႆႇ ႁၵ်ႉသႃၼႃႈတီႈမၼ်းလႆႈၵေႃႈ သၢင်ႈၶွၼ်ႇမၼ်းၵူႈၽၢႆႇၶႃႈၼႃႇ။ ၸွင်ႇၵူၼ်းမိူင်းမီးလွင်ႈထႃႈႁင်းၶႃႈၼႆႉ။ ၵေႃႈၼႆ မိူၼ်ၸိူင်ႉၼင်ႇ ႁဵတ်းသိုၵ်းၼႂ်းၶူဝ်းၶဵဝ် ထႃႈႁင်း ၼႂ်းထိူၼ်ႇၼႂ်းပႃႇ မိူဝ်ႈပိူၼ်ႈပႆႇမႃးဢဝ် ၵမ်းၼႆႉ တႃႇႁဝ်းတေထႃႈႁင်းယူႇၼႂ်းဝၢၼ်ႈၼႂ်းဝဵင်း ႁႂ်ႈလုၵ်ႈလၢၼ်ႁဝ်း ၸၢင်ႈပူၵ်းပွင်ၽႃႉလုၵ်ႈလၢၼ်ႁဝ်းၶိုၼ်း ၸွင်ႇၸၢင်ႈႁဵတ်း ၸၢင်ႈႁဵတ်း။ ၶူဝ်းလၢႆးၵေႃႈမိူၼ်ၵၼ်။ ၼႂ်းမိူဝ်ႈႁဝ်းႁူႉႁၼ်ၸႅင်ႈလႅင်းယဝ်ႉ ႁဵတ်းသင်လႄႈ ႁဝ်းဢမ်ႇပိုၼ်ၽၢဝ်ႇၽွမ်ႉၵၼ်လႆႈလႃႇ။ ပိုၼ်ၽၢဝ်ႇၽွမ်ႉၵၼ်ၼႆႉ မၢၼ်ႈတေမႃးမၢင်ႁဝ်းႁႃႉ မၼ်းဢမ်ႇႁတ်းမၢင်ၶႃႈလူး။ ပိုၼ်ၽၢဝ်ႇၽွမ်ႉၵၼ်ၼႆႉ တၢင်ႇၸၢဝ်းၶိူဝ်းတေၸူႉၼႆ မၢင်တႆးဢႃႉ မၼ်းဢမ်ႇပဵၼ်လႆႈ။ ၼႂ်းငဝ်းလၢႆးမိူဝ်ႈလဵဝ်ၼႆႉ ၽႂ်ၵေႃႈထူပ်းတၢင်းယၢပ်ႇ။ ၵူၺ်းၵႃႈ တႆးၼႆႉ မၼ်းဢမ်ႇပဵၼ်ဢၼ်လဵဝ်ၼႆလႄႈ တႆးႁဝ်းၼႆႉ သူၸဝ်ႈတူၺ်းၶႃႈ မၼ်းသုမ်းၼမ်တႄႉတႄႉၼႃႇ။ ၼႃႇ ႁဝ်းသုမ်းၼမ်တႄႉတႄႉ။ ပိူၼ်ႈဢဝ်ၼႃႈလိၼ်ႁဝ်း ပိူၼ်ႈဢဝ်ၵူၼ်းႁဝ်း ပိူၼ်ႈဢဝ်ၶွၼ်ႇႁဝ်း သိုၵ်းႁဝ်းၵေႃႈ ပိူၼ်ႈဢဝ်ၵႂႃႇ တင်းဢိတ်းတင်းဢွတ်း။ ယွၼ်ႉပိူဝ်ႈသင်ၶႃႈ။ ယွၼ်ႉလူၺ်ႈသိုၵ်းတႆး ဢမ်ႇပဵၼ်ဢၼ်လဵဝ်ၵူၺ်းၼႃႇ။ ပေႃးဝႃႈၼၼ် ႁဝ်းဝႃႈ မၼ်းပဵၼ်ဢၼ်လဵဝ်ၵူၺ်းလႄႈ ႁဵတ်းၽႂ်ႁဵတ်းမၼ်းၼႃႇၼႆ။ ပေႃးတႃႇႁဵတ်းၽႂ်ႁဵတ်းမၼ်းလႆႈၼႆ 62 ပီယဝ်ႉၼႃႇ ႁဝ်းႁဵတ်း ၸွင်ႇႁဝ်းလႆႈ ဢမ်ႇလႆႈသေဢမ်ႇၵႃး ႁဝ်းၼပ်ႉလႆႈၼႆ တီႈၼႆႈႁဝ်းသုမ်း ဝၢၼ်ႈၼႆႉႁဝ်းသုမ်း ဢိူင်ႇၼႆႉႁဝ်းသုမ်း ဝဵင်းၼႆႉႁဝ်းသုမ်း တွမ်ႇသင် တၢင်းၵႂႃႇတၢင်းပႆႁဝ်း ဢၼ်ၶဝ်ႈဝဵင်းဢွၵ်ႇဝဵင်းဢႆႈ ဝၢၼ်ႈၼွၵ်ႈ ၶဝ်ႈၸူးၼႂ်းဝဵင်းဢႆႈ မိူဝ်ႈလဵဝ်ၼႆႉ ႁဝ်းယင်းဢမ်ႇမီးလွင်ႈထႃႈႁၢင်ႈၶႃႈၼႃႇ။ ၵႂႃႇတီႈၼႆႈၵေႃႈ မီးၵိၵ်ႉလၢၼ်ႇၸုမ်းၼႆႉဝႃႈ ၵႂႃႇတီႈၼႆႈၵေႃႈ မီးၵိၵ်ႉလၢၼ်ႇၸုမ်းၼႆႉဝႃႈ ငိုၼ်းၼႂ်းထူင်ၼႆႉ သႂ်ႇလူင်းၵႂႃႇတီႈလဵဝ်ၼႃႇ။ ၵႂႃႇတီႈၼႆႈၵေႃႈ ငိုၼ်းတွတ်ႈပၼ် ၵႂႃႇတီႈၼႆႈ ငိုၼ်းတွတ်ႈပၼ် တီႈပူၵ်းပွင်ၽႃႉတႆးၶဝ်ၼႃႇ။ သိုၵ်းတႆးတူၺ်းလီလီၶႃႈ။ တႄႇဝႃႈ ပေႃးသိုၵ်းတႆးပဵၼ်ဢၼ်လဵဝ်ၼႆႉ ဢမ်ႇဝႃႈၶူဝ်းၶဵဝ် ဢမ်ႇဝႃႈၶူဝ်းလၢႆး ပဵၼ်ဢၼ်လဵဝ် ႁဵတ်းၸိူင်ႉၼင်ႇပိူၼ်ႈ ႁဵတ်းမိူၼ်ၼင်ႇပလွင်ႁဝ်းၵေႃႈလႆႈ ႁဵတ်းမိူၼ်ၼင်ႇၵူဝ်းၵၢင်ႉႁဝ်းၵေႃႈလႆႈ ႁဵတ်းမိူၼ်ၼင်ႇဝႃႉႁဝ်းၵေႃႈလႆႈၼႃႇ။ ယႃႇပေၵႂႃႇယိူင်ႈယၢင်း ယႃႇပေၵႂႃႇယိူင်ႈပဢူဝ်း။ ပေႃးၵႂႃႇယိူင်ႈယၢင်း ယိူင်ႈပဢူဝ်း ပဢူဝ်းၵေႃႈမီးသွင်ၸုမ်းသၢမ်ၸုမ်းၼႃႇ ယၢင်းၵေႃႈမီးသၢမ်သီႇႁႃႈၸုမ်း ဝႃႈၼႃႇ။ ဢၼ်တႆးလီယိူင်ႈၼႆႉ ပေႃးႁဝ်းၵႂႃႇယိူင်ႈၶႄႇ မေႃယိူင်ႈပိူၼ်ႈၸၼ်ႉသုင်ၼႃႇၼႆၵေႃႈ ယိူင်ႈပလွင်လႄႈၼႃႇ။ ဢၼ်ၼၼ်ႉ ၸၼ်ႉမၼ်းသုင် တၢၼ်ႇတေယိူင်ႈလႆႈဝႃႈၼႃႇ။ ပေႃးတေယိူင်ႈထႆး ထႆးၼႆႉပဵၼ်ဢၼ်လဵဝ်ၵူၺ်း။ ၶဝ်ပဵၼ်မီးသၢမ်တပ်ႉ ထႆးၼႆႉၼႃႇ။ တပ်ႉၼိူဝ်လိၼ် ၶဝ်ဝႃႈထၢၼ်ႇပူၵ်း၊ တပ်ႉၼႂ်းၼမ်ႉ ထၢၼ်ႇလိူဝ်း၊ တပ်ႉၵၢင်ႁၢဝ် ထၢၼ်ႇဢႃႇၵၢတ်ႇ။ ၶဝ်မီးသၢမ်ဢၼ်ၵူၺ်း တပ်ႉသိုၵ်းထႆးၶဝ်ၼႃႇ။ ၼႂ်းမိူင်းၵေႃႈ ၶဝ်ဝႆႉယေး ၶဝ်ပူၵ်းဝႆႉယေး ၶဝ်ႁူမ်ႇလူမ်ႈၼႃႇ။ ၸွမ်းလႅၼ်လိၼ် ဢဝ်သိုၵ်းဝၢင်းဝႆႉၵူႈတီႈ။ ထႆးၶဝ်ၼႆႉ ၶဝ်ၸိူင်ႉၼၼ်ၼႆ ၶဝ်ၵႅၼ်ႇၶႅင်မႃး။ ဝႃႉၵၼ်ၼႆ ၶဝ်လူဝ်ႇဝၼ်းမိူဝ်ႈၼႆႉ ၼႂ်းဝဵင်းၼႆႉ ဝႃႉၶဝ်ဢဝ်တမ်ႇရူတ်ႇပႂ်ႉၶႃႈလႄႈၼႃႇ။ ဢဝ်ယေးႁၢင်ႈႁႅၼ်းယေးပႂ်ႉ ၸွမ်းလႅၼ်လိၼ် ဢၼ်တီႈလႂ်တီႈလႂ် တီႈႁႅင်းသိုၵ်းၶဝ်ထိုင်လႆႈၼႆ ဢဝ်သိုၵ်းၶဝ်ပႂ်ႉ။ ၵမ်းၼႆႉ ၵူၼ်းမိူင်းမီးၼႃႈတီႈသင်၊ မီးၼႃႈတီႈႁဵတ်းၵၢၼ်ႁႃငိုၼ်း ႁႃၶမ်း ႁႃပိင်ႇၺႃႇ သၢင်ႈၶွၼ်ႇ ၼႆႉၼႃႈတီႈၵူၼ်းမိူင်း။ ၵိူတ်ႇလုၵ်ႈဢွၼ်ႇမႃးႁဵတ်းသိုၵ်း ၼႆႉၼႃႈတီႈၵူၼ်းမိူင်း။ တႆးၼႆႉ ၵူၼ်းမိူင်းႁပ်ႉၼႃႈတီႈၵူႈမဵဝ်း၊ ၵူၼ်းသိုၵ်းဢမ်ႇႁပ်ႉၼႃႈတီႈသင်မဵဝ်းၼႃႇ မိူဝ်ႈလဵဝ်ၼႃႇ။ ၵူၼ်းမိူင်းႁပ်ႉၼႃႈတီႈပုၼ်ႈၽွၼ်းၵူႈမဵဝ်းဢႃႈ။ ၵိူတ်ႇလုၵ်ႈမႃးပၼ်ၵႂႃႇႁဵတ်းသိုၵ်းၼႃႇ၊ ယႂ်ႇမႃးသၢင်ႈၶွၼ်ႇ ထဝ်ႈၵႄႇဝႃႈသၢင်ႈၶွၼ်ႇ ၸုမ်းလႂ်မႃးမႅင်ႇ ၸုမ်းလႂ်မႃးလဵင်ႉလူ ၸုမ်းလႂ်မႃးႁပ်ႉတွၼ်ႈ။ ၵူၼ်းမိူင်းႁဵတ်းၼႃႈတီႈပုၼ်ႈၽွၼ်းၵူႈမဵဝ်း၊ မုၼ်ၸဝ်ႈႁဝ်းလူဝ်ႇတူၺ်းထိုင်၊ ၼၢႆးၶၢဝ်ႁဝ်းလူဝ်ႇတူၺ်းထိုင်၊ သိုၵ်းႁဝ်းၵေႃႈလူဝ်ႇတူၺ်းထိုင်။ ၵူၼ်းႁဝ်းၼႆႉလူဝ်ႇတူၺ်းထိုင်ၵူႈမဵဝ်း။ ၵူၼ်းမိူင်းၼႆႉ ဢဝ်ပုၼ်ႈၽွၼ်းဢမ်ႇတီႈ၊ ၵူၼ်းသိုၵ်းႁဝ်းသမ်ႉ ဢမ်ႇႁူမ်ႇလူမ်ႈပၼ်သေဢိူင်ႇသေဝၢၼ်ႈသေဝဵင်းတႄႉတႄႉ။ တေႃႈတေႁူမ်ႇလူမ်ႈၼႂ်းဝၢၼ်ႈႁႆး တေႃႈတေႁူမ်ႇလူမ်ႈၼႂ်းတႆးလႅင်း လၼ်ႇထၢင်ႇႁၢင်ၼႆႉ တီႈလိူဝ်ၼႆႉ သၢင်ႈၶွၼ်ႇပိူၼ်ႈၵူႈတၢင်း ယူႇလွတ်ႈၵၼ်လႄႈ တႆးႁဝ်း။ တွင်းဝႃႈ တႆးႁဝ်းလီ ပေႃးဢမ်ႇမေႃယိူင်ႈဢၼ်ပိူၼ်ႈၸၼ်ႉသုင်ၵေႃႈ ယိူင်ႈမိူၼ်ၸိူင်ႉၼင်ႇဝႃႉၶဝ် ယိူင်ႈမိူၼ်ၼင်ႇပလွင်ၶဝ်။ ပလွင်ၼႆႉ မိူဝ်ႈၵူႈပွၵ်ႈၼႆႉ ၶဝ်မီးသိုၵ်းပလွင်ဝႃႈၼႆ ႁဝ်းဢမ်ႇယၢမ်ႈငိၼ်းၼႃႇ။ ႁဝ်းတေႃႈတေယၢမ်ႈငိၼ်းဢဝ် မိူဝ်ႈတႆးႁဝ်းၼႆႉ ၵႂႃႇထၢမ်ၼေႃႈ သိုဝ်ႇၶၢဝ်ႇတႆးၼႆႉ ၵႂႃႇထၢမ် မိူဝ်ႈၼၼ်ႉ ၶဝ်ပဵၼ်ပျီႇတူႉၸိတ်ႉ ဢၼ်ႁႂ်ႈယူႇဝႆႉတီႈဝၢၼ်ႈတူင်ႈၼႆႉၼႃႇ။ ၼမ်ႉသၼ်ႇၼၼ်ႉ ၶဝ်ယင်းဢမ်ႇဢဝ်ႁႅင်းသိုၵ်းၶဝ်ယူႇလႆႈၶႃႈ မိူဝ်ႈၵူႈပွၵ်ႈၼႃႇ။ မိူဝ်ႈလဵဝ်ၼႆႉ ၶဝ်ၵုမ်းၵမ်လႆႈဝဵင်းၼမ်ႉသၼ်ႇတင်းသဵင်ႈ ဢဝ်သိုၵ်းမၢၼ်ႈ ဢဝ်သိုၵ်းဝႃႉ ဢဝ်သိုၵ်းတဢၢင်း ၼမ်ႉၶမ်းၶဝ် ႁႅင်းသိုၵ်းၶဝ်ၵုမ်းၵမ်လႆႈတင်းသဵင်ႈၶႃႈ။ ဝၢၼ်ႈတူင်ႈၶဝ် ႁႅင်းသိုၵ်းၶဝ်ၵုမ်းၵမ်လႆႈတင်းသဵင်ႈၶႃႈ။ တႆးႁဝ်းလူး မိူင်းပၼ်ႇ ၸွင်ႇသိုၵ်းတႆးၵုမ်းၵမ်လႆႈတင်းသဵင်ႈ ဢမ်ႇလႆႈ။ မိူင်းပၼ်ႇမီးပဢူဝ်း မိူင်းပၼ်ႇမီးမၢၼ်ႈ မီးတႆး။ ၵႃႈၼႂ်းမိူင်းၼၢႆးလူး ၸွင်ႇသိုၵ်းတႆးၵုမ်းၵမ်လႆႈၵူႈတီႈ မီးပျီႇတူႉၸိတ်ႉ မီးသိုၵ်းမၢၼ်ႈ။ လၢင်းၶိူဝ်း မီးပျီႇတူႉၸိတ်ႉ မီးသိုၵ်းမၢၼ်ႈ မီးသိုၵ်းတႆး။ ဢမ်ႇၵုမ်းၵမ်လႆႈဝဵင်းၶႃႈလႄႈ တႆးႁဝ်း။ ဢၼ်ပဵၼ်ဝဵင်းၼႆႉ မၼ်းၸိူင်ႉၼင်ႇ ဝဵင်းၵေးသီး ငဝ်ႈငုၼ်းလူင် ပႃႇတီႇမႂ်ႇသုင်ၸိုင်ႈတႆးၶႃႈ။ ဝဵင်းၵေးသီးၼႆႉ မၼ်းဢမ်ႇၵႂႃႇလႆႈတီႈလႂ် လႆႈၵႂႃႇတင်ႈဝၢၼ်ႈမႂ်ႇဝဵင်းမႂ်ႇ ဝၢၼ်ႈႁႆး လွႆတႆးလႅင်း ဢဝ်ၵုမ်းၵမ်မိူင်းပၼ်ႇသုၼ်ႇယႂ်ႇ။ ပေႃးသူၶႂ်ႈမီးငိုၼ်းၵေႃႈ ဢဝ်ႁွပ်ႇထူင်ငိုၼ်းထူင်ၶမ်းသူၸဝ်ႈၼၼ်ႉ ၵႂႃႇယူႇမိူင်းၶႄႇမိူင်းထႆး ဝႃႈၼႆ ပေႃးၵႂႃႇလႃႈ။ ပွႆႇလုၵ်ႈလၢၼ်တႆးမိူဝ်းယူႇႁိူၼ်းၼႆ ၶႂ်ႈယူႇၸွမ်းၵေႃႈ ယူႇၵႂႃႇလႃႈၼႃႇ။ ပေႃးသူၸဝ်ႈႁဵတ်းမေႃၵႃႈၼႆႉၵူၺ်း ပေႃးဝႃႈသူၸဝ်ႈႁဵတ်းတႄႉ ပေႉၸႂ်တႄႉတႄႉၼႆ ၽွမ်ႉၵၼ်ၼႃႇ။ မၼ်းမီးသဵၼ်ႈတၢင်းဢၼ်ၽွမ်ႉၵၼ်ၼႆၵေႃႈယဝ်ႉ ဢၼ်တေႁဵတ်းပၼ်တႆးလႆႈ။ မီးသဵၼ်ႈတၢင်းဢၼ်ၽွမ်ႉၵၼ်ၼႆၵေႃႈယဝ်ႉ သူတေလႆႈမီးဢူၺ်းလီဢၼ်ၸႅတ်ႈၸၢင်ႇ။ မီးသဵၼ်ႈတၢင်းဢၼ်သူသိုၵ်းတႆး ၵူၼ်းဢွၼ်ႁူဝ်တႆး ၽွမ်ႉၵၼ်ၼႆၵေႃႈယဝ်ႉ တေႁဵတ်းႁႂ်ႈတၢင်ႇၸၢဝ်းၶိူဝ်းမႃးၽွမ်ႉတႆး၊ တေႁဵတ်းႁႂ်ႈတၢင်ႇၸၢဝ်းၶိူဝ်းမႃးပဵၼ်ႁႅင်းတႆး။ သူၸဝ်ႈလူဝ်ႇၽွမ်ႉၵၼ်ၵေႃႈယဝ်ႉ မၼ်းမီးသင်လိူဝ်ၼၼ်ႉထႅင်ႈၶႃႈၼႃႇ။ သူၸဝ်ႈၵႃႈၶႂ်ႈႁဵတ်းတႃႇၼ သီႇလ ၽႃႇဝၼႃႇ ႁဵတ်းၵုသူဝ်ႇ တၢင်းလူဝ်ႇတၢင်းတၢၼ်းၶွင်သူၸဝ်ႈ တၢၼ်ႇၼိုင်ႈၵေႃႈယဝ်ႉ မၼ်းပႆႇၵႃႈၶၼ် မၼ်းပႆႇပဵင်းသူၸဝ်ႈၽွမ်ႉၵၼ်ၼႃႇ။ သူၸဝ်ႈႁဵတ်းၵွင်းမူးထူၼ်ႈၵႄႈ ၸဝ်ႈထွတ်ႈၸဝ်ႈမျၢတ်ႈမႃး ႁေႃးပၼ်သူၸဝ်ႈ တၢၼ်ႇၼိုင်ႈၵေႃႈယဝ်ႉ မၼ်းပႆႇၵတ်ႉပႆႇယမ်တၢၼ်ႇသူၸဝ်ႈမႃးၽွမ်ႉၵၼ်။ ဢၼ်ၼႆႉၵေႃႈ ဢၼ်တႆးၶႂ်ႈလႆႈ ဢၼ်တႆးၶႂ်ႈႁၼ် ဢၼ်တႆးမုင်ႈမွင်းၼႃႇ။ ငိုၼ်းၼႂ်းထူင် မၼ်းမီးၽႂ်ပၼ်ႁဝ်းၶႃႈၼႃႇ။ ၵူၺ်းၵႃႈ ပေႃးသိုၵ်းၵူၼ်းလူင်တႆးႁဝ်းၽွမ်ႉၵၼ် သိုၵ်းတႆးႁဝ်းတႄႉ မၼ်းတိုၼ်းၽွမ်ႉၵၼ်ယူႇယဝ်ႉ၊ ၵူၼ်းမိူင်းတႆးႁဝ်းၵေႃႈ တိုၼ်းၽွမ်ႉၵၼ်ယူႇယဝ်ႉ။ မိူဝ်ႈလဵဝ်ၼႆႉ ဢၼ်တႅၵ်ႇၵၼ်ၼႆႉ မၼ်းပဵၼ်ၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်း။ ၸဝ်ႈပၢင်ႇၾႃႉၵေႃႈ ယႃႇပေၸွမ်း ဝႃႇတပိူၼ်ႈၶႂ်ႈပဵၼ်ၼၼ်ႉလႄႈ ဢမ်ႇႁူႉယူႇႁူႉတူဝ် ၶူဝ်ႁူႉႁၢင်ႈႁေ လုၵ်ႈၼွင်ႉတပႄး ႁွပ်ႈၼႃႈႁွပ်ႈလင် ယႃႇပေယူႇၵႂႃႇၸိူင်ႉၼၼ်ၵူၺ်း။ ၸဝ်ႈယွတ်ႈသိုၵ်းၵေႃႈ ယႃႇပေဝူၼ်ႉဝႃႈ ၵူၼ်းမိူင်းပၼ်ႁႅင်းၵဝ် ၵူၼ်းသိုၵ်းၵဝ်မီးၼမ် ယႃႇပေဝူၼ်ႉၸိူင်ႉၼၼ်ၵူၺ်း။ ၸိူဝ်းမႃးၵေႃႈယဝ်ႉ ႁႃးသွင်ၵေႃႉၼႆႉ ၽွမ်ႉၵၼ်သေလႄႈ တၢႆၼႆတႄႉ ၸိုဝ်ႈသူၸဝ်ႈၵိုၵ်းပိုၼ်းယဝ်ႉ။ ပေႃးသူၸဝ်ႈဢမ်ႇၽွမ်ႉၵၼ်သေလႄႈ တၢႆတႄႉ ၸိုဝ်ႈသူၸဝ်ႈၼဝ်ႈတင်းသွင်ၵေႃႉ။ ၽႅၼ်ႇလိၼ်တႆး တေႁၢႆလၢႆၵႂႃႇၼႂ်းၸူဝ်ႈသူၸဝ်ႈ ၸူဝ်ႈလုၵ်ႈလၢၼ်ႁဝ်းၶႃႈ တေဢမ်ႇမီးသင်ယဝ်ႉ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၸဝ်ႈပၢင်ႇၾႃႉလႄႈ ၸဝ်ႈယွတ်ႈသိုၵ်း သူၸဝ်ႈဢမ်ႇတိုၵ်းၵၼ်ၼၼ်ႉ လီတီႈသုတ်းယဝ်ႉ။ ၵူၺ်းၵႃႈ ၸူဝ်ႈၵႃႈပႆႇၽွမ်ႉမၼ်းၼၼ်ႉတႄႉၵေႃႈ မၼ်းတိုၵ်ႉပဵၼ်ၵႂၢႆးထိုၵ်းငၢၼ်ၶႅၼ်ႇ တီႈယူႇႁင်းၽႂ်ႁင်းမၼ်း။ ၵူၺ်းၵႃႈ ယိူဝ်ႈၶဵဝ် တူင်ႈၼႃးၶဵဝ်တႄႉ ပိူၼ်ႈဢဝ်ၵႂႃႇၵမ်းလွႆးလွႆးယဝ်ႉ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ ယႃႇပေႁဵတ်းၵႂၢႆးထိုၵ်းငၢၼ်ၶႅၼ်ႇ တီႈယူႇပႂ်ႉလေႃႇၵၼ်ၶိုၼ်းၵူၺ်း။ ဢၼ်ၼၼ်ႉၵေႃႈ ပႂ်ႉႁဵတ်းၵၢၼ်ပၼ်ပိူၼ်ႈၵူၺ်းၼႆ။ ဢၼ်ၼၼ်ႉၵေႃႈ ၽၢၵ်ႇပၼ်ၵူၼ်းလူင်တႆးႁဝ်းၶႃႈ တႄႉတႄႉဝႃႈၶႃႈၼေႃႈ။ ႁဝ်းၶႃႈ မုင်ႈမွင်းသင်ယဝ်ႉၶႃႈၼေႃႈ။ ယွၼ်းသူးၶိုၼ်ႈၼိပ်ႉပၢၼ်ႇ ဢမ်ႇပဵၼ်မႃးလႆႈၼႃႇ၊ ယွၼ်းသူးႁႂ်ႈဝၢၼ်ႈမိူင်းတႆးၵတ်းယဵၼ်ၵေႃႈ ဢမ်ႇပဵၼ်မႃးလႆႈ။ ပေႃးဝႃႈၵူၼ်းလူင်ႁဝ်းၽွမ်ႉၵၼ်ၼႆတႄႉ ဢမ်ႇယွၼ်းသူးၵေႃႈလႆႈမႃးယဝ်ႉၼႃႇ၊ ဢမ်ႇလူႇဢမ်ႇတၢၼ်းသင်ၵေႃႈလႆႈမႃးယဝ်ႉ။ ပေႃးၵူၼ်းလူင်ႁဝ်းၽွမ်ႉၵၼ် ၶႂ်ႈလႆႈသႅင်လုၵ်ႈလႂ် ၶႂ်ႈလႆႈၶမ်းတီႈလႂ် ၶႂ်ႈလႆႈပႃႇမႆႉတီႈလႂ် ၶႂ်ႈလႆႈလႄႇထၢတ်ႈလႄႇဢိူတ်ႉတီႈလႂ် ႁဝ်းၶႃႈႁဵတ်းလႆႈၶႃႈ။ ၵူၺ်းၵႃႈ ၵူၼ်းလူင်တႆးဢမ်ႇၽွမ်ႉၵၼ် သိုၵ်းတႆး ၵူၼ်းဢွၼ်ႁူဝ်သိုၵ်းတႆးဢမ်ႇၽွမ်ႉၵၼ်ၼႆတႄႉ တေႃႇႁႂ်ႈသိုၵ်းႁၢၼ်ႁဝ်းၶႃႈ မီးၼပ်ႉႁူဝ်မိုၼ်ႇမၼ်းၵေႃႈ ဢမ်ႇႁဵတ်းသင်လႆႈ။ လိူဝ်သေၵိၼ်ၶဝ်ႈပႂ်ႉဝၼ်းတၢႆဝႆႉၵေႃႈ တုၵ်ႉၶၶၢၼ်ၸႂ်ၵႂႃႇ ႁင်းၽႂ်ႁင်းမၼ်းၵူၺ်း ဢမ်ႇမီးသင်တေလီလိူဝ်ၼၼ်ႉထႅင်ႈ။ ဢၼ်ၼၼ်ႉၵေႃႈ ယွၼ်းလႆႈမင်ႇၵလႃႇပၼ်ၵူၼ်းလူင်တႆးႁဝ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ၊ မႂ်ႇသုင်ၵူႈၵေႃႉသေၵမ်းၶႃႈ၊ မႂ်ႇသုင်ၶႃႈ။ ဢေႃႈၶႃႈ သဵင်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ်ၵူႈၵေႃႉၶႃႈၼေႃႈ ဢၼ်မႃး တူၺ်းမႃးထွမ်ႇမႃးပၼ်ႁႅင်းၵၼ် ဝၼ်းမိူဝ်ႈၼႆႉၵေႃႈ လႆႈဝႃႈလၢႆႉသူတ်း ပဵၼ်ဝၼ်း ဢၼ်လႆႈဝႃႈလၢႆႉသူတ်းႁိုင်တႄႉတႄႉၶႃႈၼေႃႈ။ ဢၼ်ၶႃႈလၢတ်ႈတႄႉၵေႃႈ ၶႃႈလၢတ်ႈလွင်ႈမိူင်းထႆး ဝႃႈၸွမ်ၽွင်းလူင်ထၵ်ႉသိၼ် လွတ်ႈဢွၵ်ႇၶွၵ်ႈမႃး ၵူၺ်းၵႃႈ မၼ်းတေၵွင်ႉၵၢႆႇပႃးမိူင်းႁဝ်းၶႃႈၼႆၵေႃႈ ယၢဝ်းၵႂႃႇဢိတ်းၼိုင်ႈၵေႃႈ ယူႇမႄႈပီႈၼွင်ႉၶဝ် တေဝၢင်းၶႂၢင်ႉပၼ်လႄႈ ပွင်ႇၸႂ်ပၼ်ယူႇၶႃႈၼေႃႈ။ ပေႃးဝႃႈလၢတ်ႈလွင်ႈတႆးၼႆႉ မၼ်းလူဝ်ႇဢၢၼ်ႇလိၵ်ႈဢၢၼ်ႇလၢႆး မၼ်းလူဝ်ႇဢၢၼ်ႇပပ်ႉသင် မၼ်းမီးဝႆႉၼႂ်းမၢၵ်ႇဢွၵ်ႇ မၼ်းမီးၼႂ်းသဵၼ်ႈလိူတ်ႈမူတ်းယဝ်ႉၶႃႈ။ တႆးႁဝ်းပဵၼ်ၸိူင်ႉႁိုဝ်ၼႆ သၢႆတႃႁဝ်းႁၼ်မူတ်းယဝ်ႉၼႃႇ။ ၶိူဝ်းပဵၼ်ၸိူင်ႉႁိုဝ်ၼႆ ဢွၵ်ႇဢွၵ်ႇပၢႆးဝူၼ်ႉႁဝ်းၶႃႈ ၶိုတ်းတၼ်းမူတ်းယဝ်ႉဝႃႈ။ ယွၼ်ႉပိူဝ်ႈသင်ၼႆ ႁဝ်းၵေႃႈႁူႉယဝ်ႉဝႃႈ မၼ်းပဵၼ်ယွၼ်ႉပိူဝ်ႈၽႂ် ယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈၸဝ်ႈပၢင်ႇၾႃႉလႄႈ ၸဝ်ႈသိုၵ်းၼႆႉ ဢမ်ႇပႆႇၵွတ်ႇၶေႃးၵၼ်လႆႈၵူၺ်းၼႃႇ။ ဢၼ်ၼၼ်ႉလႄႈ ႁဝ်းၶႃႈ တေႃႇႁႂ်ႈၸဝ်ႈပၢင်ႇၾႃႉ ဢမ်ႇမီးဢႃႇၼႃႇယဝ်ႉၼႆၵေႃႈ ဢၼ်တၢမ်းၸဝ်ႈပၢင်ႇၾႃႉၼၼ်ႉ လူဝ်ႇပွင်ႇၸႂ်ယဝ်ႉၼႃႇ။ မေႃႈၵႃႈၼႆႉၵူၺ်း တွၼ်ႈတႃႇတႆး ဢမ်ႇမီးသင်လိူဝ်ၼၼ်ႉထႅင်ႈၼႃႇ၊ ဢမ်ႇမီးသင်လီလိူဝ်ၼၼ်ႉထႅင်ႈၶႃႈၼႃႇ။ ဢၼ်ၼၼ်ႉၵေႃႈ ယွၼ်းလႆႈၽၢၵ်ႇပၼ်ၼေႃႈ၊ ယွၼ်း ဢၼ်ႁဝ်းၶႃႈလၢတ်ႈၵႂႃႇၸိူဝ်းၼႆႉ သင်ဝႃႈမၼ်းပူၼ်ႉသူပ်းပူၼ်ႉၵႂၢမ်းၼႆၵေႃႈ ယွၼ်းၼွမ်းထိုင်ၵူၼ်းလူင်တႆးႁဝ်းၶႃႈယူႇ။ ၵူၺ်းၵႃႈ ပေႃးဝႃႈႁၵ်ႉၸိူဝ်ႉၶိူဝ်းလႄႈဝၢၼ်ႈမိူင်းယူႇတႄႉတႄႉ သူၸဝ်ႈတူၺ်းၵေႃႈ တေပွင်ႇယူႇဝႃႈ မၼ်းမီးသဵၼ်ႈတၢင်းလိူၵ်ႈလၢႆသဵၼ်ႈယဝ်ႉၼႃႇ။ သဵၼ်ႈတၢင်းၽဵၼ်ဝႃႈၼၼ်ႉ မၼ်းမီးယဝ်ႉ၊ မၼ်းလူဝ်ႇၵႂႃႇသိုဝ်ႈသိုဝ်ႈယဝ်ႉၶႃႈၼေႃႈ။ ၵႃႈပၢၼ်မိူဝ်ႈလဵဝ်ၼႆႉၶႃႈၼေႃႈ ၵႂႃႇၵူတ်ႉ ၵႂႃႇသိုဝ်ႈ မၼ်းလူဝ်ႇဝႃႈမီးတၢင်းၽဵၼ်တၢင်းၵူတ်ႉတၢင်းႁႃ မၼ်းလူဝ်ႇလတ်းၵႂႃႇသိုဝ်ႈသိုဝ်ႈယဝ်ႉၼႃႇ။ တႃႇသိုဝ်ႈသိုဝ်ႈၼၼ်ႉၵေႃႈ ၸိူင်ႉႁိုဝ်လႃႇ ၽွမ်ႉၵၼ်ၼႆ ၵမ်းလဵဝ်ၵူၺ်း။ ဢၼ်ၼႆႉ သဵၼ်ႈတၢင်းဢွင်ႇပေႉ တွၼ်ႈတႃႇတႆး မီးတီႈၼႆႈၶႃႈၼႃႇ။ ၼႆႉၵေႃႈ ယွၼ်းလႆႈတွင်ႈတၵ်ႉမႂ်ႇသုင်ဢၼ် ၵူႈၵေႃႉၵူႈၸဝ်ႈသေၵမ်းၶႃႈၼေႃႈ။ မႂ်ႇသုင်ထႅင်ႈၵမ်းၼိုင်ႈၶႃႈ၊ မႂ်ႇသုင်ၶႃႈ။